ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ၼွင်ႉၽွင်းႁွမ်ႁဝ်း ႁဵၼ်းယဝ်ႉတီႈလႂ် မိူဝ်ႈလဵဝ်သမ်ႉႁဵတ်းၵၢၼ်ဝႆႉတီႈလႂ်ၶႃႈ။ ဢေႃႈ ၸိုဝ်ႈၽွင်းႁွမ်ၸႂ်ၶႃႈ။ ဢေႃႈ ၶႃႈႁဵၼ်းယဝ်ႉမႃးတီႈ Assumption University ၶႃႈၼေႃႈ တီႈမိူင်းၵွၵ်ႇၶႃႈ။ ႁဵၼ်းယဝ်ႉၽၢႆႇ Nursing Science ၶႃႈ ၽၢႆႇပၢႆးယူႇလီၶႃႈၼေႃႈ။ ယဝ်ႉၵေႃႈ ႁဵတ်းၵၢၼ်တီႈႁူင်းယႃ မွၵ်ႈ 3 ပီႁေ မိူဝ်ႈလဵဝ်တႄႉ ပဵၼ်မႄႈလွၼ်ႇႁေၵေႃႈ မီးလုၵ်ႈႁေၵေႃႈ ပဵၼ်မႄႈလွၼ်ႇတဵမ်တူဝ်ၶႃႈ။ လဵင်ႉလုၵ်ႈမဵဝ်းလဵဝ်ၵူၺ်းၶႃႈ ဢမ်ႇလႆႈႁဵတ်းၵၢၼ်ၶႃႈ။ တူၺ်းၼွင်ႉဢွၼ်ႇၼၼ်ႉၼႃႇၼေႃႈ တူၺ်းပႂ်ႉၼွင်ႉဢွၼ်ႇၼၼ်ႉၶႃႈၼေႃႈ။ ဢေႃႈၶႃႈ သႂ်ႇဢဝ်လုမ်းလႃးလုၵ်ႈဝႆႉၶႃႈ။ ၶႃႈ ႁဵတ်းၼႆၶႃႈ ဢဝ်မိူဝ်ႈပူၼ်ႉမႃး 2018-19 ၶႃႈၼေႃႈ ႁဝ်းၶႃႈမီးတိုဝ်ႉတၢင်းလႆႈမိူဝ်းဢႅဝ်ႇလႄႇတီႈၼွင်ႉၽွင်း ႁိူၼ်းၼွင်ႉၽွင်းႁွမ်ၶဝ်ၼၼ်ႉၼႃႇၼေႃႈ ႁဝ်းမိူဝ်းႁၼ်ၼွင်ႉသူဝ်ႇၾီႇၶႃႈၼေႃႈ။ ႁဝ်းၶႃႈၵေႃႈပႅၵ်ႇၸႂ်ၶႃႈၼေႃႈ ၼွင်ႉဢွၼ်ႇၼႆႉ ၶီႈႁႆႈၶီႈငေႃးၶႃႈၼေႃႈ မၼ်းၵေႃႈပဵၼ်ၵူၼ်းလီ ၵူၼ်းမေႃသိူဝ်းႁဵတ်းၼႆ ၸိူင်ႉၼၼ်ၶႃႈ။ ဢေႃႈ ၵဵဝ်ႇၵပ်းလွင်ႈၸိူင်ႉၼႆ ၶႃႈၵေႃႈသူၼ်ၸႂ်ၼၼ်ႉၼႃႇၼေႃႈ သူၼ်ၸႂ်ဝႃႈ ႁဵတ်းသင် ပေႃးပဵၼ်လုၵ်ႈပိူၼ်ႈၼႆ ႁဝ်းယူႇၸွမ်းမွၵ်ႈ 15 မိၼိတ်ၼႆ ဢမ်ႇလႆႈၶႃႈၼေႃႈ မၼ်းတေႁႆႈတေၵၢတ်ႈဢဝ်ၶႃႈၼေႃႈ။ မၼ်းဢၼ်ၼၼ်ႉၼႆၵေႃႈ လဵၼ်ႈႁင်းၵူၺ်းၵေႃႈ လဵၼ်ႈဝႆႉမႃး ဢုပ်ႇဢူမ်ဢုမ်ႁွပ်ႇႁွပ်ႇႁဝ်းၵေႃႈ မၼ်းၵေႃႈၵျေႃႇၼၼ်ႉၼႃႇၼေႃႈ။ ႁဵတ်းၼႆ ၸိူင်ႉၼႆၶႃႈ။ ဢေႃႈ ယွၼ်ႉၼၼ်ၼႃႇၶႃႈ ၵေႃႈဝၼ်းၼၼ်ႉၵေႃႈ မီးတိုဝ်ႉတၢင်းလႆႈထၢမ်ဢိတ်းဢွၼ်ႇၵွၼ်ႇၼေႃႈ။ တီႈၼႆႈ လွင်ႈဢဝ်လုၵ်ႈဢွၼ်ႇၼႆႉ ႁႂ်ႈႁဵတ်းႁိုဝ်ၼၼ်ႉၶႃႈၼႃႇၼေႃႈ။ ၶႃႈတႄႉ ၶႃႈၵေႃႈဝူၼ်ႉမႃးတင်းၼွင်ႉၽွင်းႁွမ်ႁႄ တင်းပီႈၸၢႆးလုၵ်ႈၶႃႈၵေႃႈ ပဵၼ်ၵဵဝ်ႇၵပ်း ႁဵတ်းၵၢၼ်ၵဵဝ်ႇၵပ်းလွင်ႈၽၢႆႇမေႃၼၼ်ႉၼေႃႈ ၽၢႆႇမေႃယႃၸိူဝ်းၼႆႉတင်းၼမ်ၼၼ်ႉၼႃႇၼေႃႈ။ ၶႃႈၵေႃႈသူၼ်ၸႂ်ၼၼ်ႉၼႃႇၼေႃႈ သူၼ်ၸႂ် ၵဵဝ်ႇၵပ်းၼႆႁႄၵေႃႈ ဝၼ်းၼၼ်ႉ ၼွင်ႉၽွင်းႁွမ်ၵေႃႈလၢတ်ႈမႃးဢိတ်းၶႃႈၼေႃႈ။ ႁဝ်းၶႃႈတေဢဝ်လုၵ်ႈဢွၼ်ႇၼႆႉၵေႃႈ ႁဝ်းၶႃႈလႆႈၵႂႃႇၶိုၼ်ႈၶလၢတ်ႉဝႃႈသင်ဝႃႈၸိူဝ်းၼႆႉၵေႃႈ မီးမႃးၶႃႈၵေႃႈၼေႃႈ။ ဢေႃႈ လၢႆးႁၢင်ႈႁႅၼ်းတူဝ်ၼႆႉတႄႉ မိူဝ်ႈတင်ႈပေႃႈလွၼ်ႇႁႄ ၵွၼ်ႇတေဢဝ်လုၵ်ႈၼႆႉၶႃႈၼေႃႈ ဢွၼ်တၢင်းတေဢဝ်လုၵ်ႈ မွၵ်ႈ 6 လိူၼ်ၼႆႉၶႃႈၼေႃႈ တီႈဢဵင် 6 လိူၼ်ၶႃႈၼေႃႈ ဢွၼ်တၢင်းတေဢဝ်လုၵ်ႈ 6 လိူၼ်ၼႆႉ ႁဝ်းၵေႃႈတေလႆႈၵႂႃႇႁႃမေႃၶႃႈၼေႃႈ။ တင်းသွင်ၵေႃႉၶႃႈၼေႃႈ တင်းပေႃႈတင်းမႄႈ တေလႆႈၵႂႃႇႁၢင်ႈႁႅၼ်းတူဝ် တႃႇတေၵူတ်ႇထတ်းပၢႆးယူႇလီၶႃႈၼႃႇၼေႃႈ။ ၶႃႈ။ ၵူတ်ႇထတ်းပၢႆးယူႇလီ မေႃတေၵူတ်ႇထတ်းၸိူင်ႉႁိုဝ်ၼႆ ၶဝ်ၵေႃႈတေထၢမ် တီႇထဵဝ်းမၼ်းၶႃႈၼႃႇၼေႃႈ ဝႃႈ ႁူဝ်လိူၼ်သူမႃးမႅၼ်ႈယူႇႁႃႉ ႁူဝ်လိူၼ်သူမႃးမႅၼ်ႈဝၼ်းမၼ်း ၵူႈလိူၼ်ၵူႈလိူၼ်ယူႇႁႃႉ သူႁဵတ်းၵၢၼ်သင် တွင်ႈၵိၼ်သူလႃႇ တွင်ႈၵိၼ်ဢီႈသင်ၼၼ်ႉၶႃႈၼႃႇၼေႃႈ။ ႁေၵေႃႈ ၶဝ်တေၸႅတ်ႈၼၼ်ႉၶႃႈ တေလႆႈၵႂႃႇလၢတ်ႈမေႃဝႃႈ ဢူဝ်ႇၶေႇ ႁဝ်းႁၢင်ႈႁႅၼ်းတႃႇတေဢဝ်လုၵ်ႈၶႃႈ ႁဝ်းၽွမ်ႉတႃႇတေဢဝ်လုၵ်ႈၼၼ်ႉၶႃႈၼႃႇၼေႃႈ။ ႁဵတ်းၼၼ် ႁေၵေႃႈ ၵႂႃႇၵူတ်ႇထတ်းၶႃႈၼႃႇ မေႃၵေႃႈတေၼႄႉၼမ်းဝႃႈ ဢူဝ်ႇၶေႇ ၽၢႆႇၸၢႆးၵေႃႈယူႇလီ ၽၢႆႇယိင်းၵေႃႈယူႇလီ ယူႇၵိၼ်ယႃႈႁႅင်းၸိူင်ႉၼႆ ယဝ်ႉၵေႃႈ ႁႂ်ႈဝႄႈလွင်ႈသူလႃႇ လွင်ႈၵေႃႇၾီႇ လွင်ႈသုၵ်ႉသၵ်ႉၵင်ႇဝူၼ်ၸႂ်ၼႆႉၶႃႈၼႃႇၼေႃႈ ဢၼ်ၶဝ်ဝႃႈ သထရႅတ်ႉ ၼၼ်ႉၼႃႇၼေႃႈ ႁႂ်ႈလူတ်းဢၼ်ၼၼ်ႉၽွင်ႈ ပေႃးၸိူင်ႉၼၼ်ၼႆႉ ဢေႃႈၶႃႈ ပေႃးၸိူင်ႉၼၼ် ႁၢင်ႈႁႅၼ်းလီႁႂ်ႈပိူၼ်ႈတႃႇတေမီးလုၵ်ႈၼၼ်ႉၶႃႈၼႃႇၼေႃႈ။ ဢေႃႈ။ ဢၼ်ၼၼ်ႉ ၶႃႈ ဢၼ်ထီႉၼိုင်ႈၶႃႈၼေႃႈ။ ဢၼ်ထီႉသွင်ၼႆႉ ၶႃႈ ႁႂ်ႈမေႃယူႇမေႃၵိၼ် တေးလီးလၢႆႉသတၢႆႇၶႃႈၼေႃႈ။ လၢႆႉသတၢႆႇၶွင်ႁဝ်းၵူႈဝၼ်းဝၼ်းၼႆႉ မၼ်းလမ်ႇလွင်ႈၸိူင်ႉႁိုဝ်ၼႆ မီးပၢႆးတူဝ်ပၢႆးၸႂ်ၶႃႈၼႃႇၼေႃႈ။ ပၢႆးတူဝ်ၼႆႉၵေႃႈ ၶႃႈ ႁႂ်ႈယွမ်းသထရႅတ်ႉလႆႈၼႃႇ လႆႈၵွင်ႉၸႂ်ႁႃႉ ၶီၸႂ်ၼႅင်ၸႂ်ႁႃႉၼႆ ႁႂ်ႈယွမ်းႁႂ်ႈလႆႈၶႃႈၼႃႇၼေႃႈ။ ႁႅင်းလႄႈ ယွမ်းလႃႇ ႁဝ်းၵေႃႈလူဝ်ႇႁဵတ်းၵၢၼ်ၸႂ်သုၵ်ႉၵူႈလူးၼႆ မၼ်းၵေႃႈၵဵဝ်ႇၵပ်းလူၺ်ႈဢၼ်ႁဝ်းတေဢဝ်လုၵ်ႈၼႆႉ ပေႃးဝႃႈႁဝ်းၸႂ်သုၵ်ႉၼႆၵေႃႈ လုၵ်ႈႁဝ်းဢၼ်တေမႃးၼႆႉၵေႃႈ မၼ်းၵေႃႈသူင်ႇထိုင်လုၵ်ႈႁဝ်းၼၼ်ႉၶႃႈၼႃႇၼေႃႈ။ မၼ်းၵေႃႈသူင်ႇထိုင်လုၵ်ႈႁဝ်း ၵွပ်ႈပိူဝ်ႈလုၵ်ႈႁဝ်းၵေႃႈပဵၼ်သႄႇလ်ႁဝ်းၵူၺ်းၼႆၼႆ။ ယဝ်ႉၵေႃႈ လွင်ႈပွင်ႇၸႂ်ၵၼ်ၶႃႈ တင်းပေႃႈတင်းမႄႈ လွင်ႈပွင်ႇၸႂ်ၵၼ်ႁႄ ယဝ်ႉၵေႃႈ ဢႅၼ်ႇဝၢႆႇရွၼ်ႇမႅၼ်ႉ ဢၼ်ႁဝ်းယူႇၼၼ်ႉၶႃႈၼႃႇၼေႃႈ။ ၶႃႈ ဝႃႈမၼ်းႁဵတ်းႁႂ်ႈႁဝ်းၸႂ်သုၵ်ႉၼမ်ၼႃႇႁႃႉ ၵၢၼ်ဢၼ်ႁဝ်းႁဵတ်းၼႆႉလူး ဢၼ်လႂ်ဝၢင်းလႆႈၽွင်ႈ ဢၼ်လႂ်ႁဝ်းဢုပ်ႉၶႃႇလႆႈၽွင်ႈ ဢၼ်လႂ်ႁဝ်းမေႃဝႆႉၸႂ်ၽွင်ႈ ဢၼ်ၼၼ်ႉမၼ်းလီတွၼ်ႈတႃႇမႄႈၶႃႈၼႃႇၼေႃႈ။ မၼ်းတေလႆႈႁၢင်ႈႁႅၼ်းတူဝ် ႁၢင်ႈႁႅၼ်းၸႂ်ၼၼ်ႉၶႃႈၼႃႇ။ ဢေႃႈၶႃႈ ၵေႃႈပၢႆးတူဝ်ၼႆႉတႄႉ လႆႈၵိၼ်ယူႇၼၼ်ႉၶႃႈၼႃႇ ဝႃႈၵိၼ်ႁႂ်ႈမၼ်းမႅၼ်ႈၸွမ်းပၢႆးယူႇလီၶႃႈၼႃႇၼေႃႈ။ ဢေႃႈ ႁဝ်းၵႆႉၼွၼ်းလိုၵ်ႉၼႆႉ ၵေႃႈၼွၼ်းလိုၵ်ႉၼႃႇၵေႃႈဢမ်ႇလီ ၵိၼ်ၵႃႇၾီႇၼမ်ၼႃႇႁိုဝ် ပေႃးၵိၼ်လဝ်ႈသူလႃႇႁိုဝ်ၼၼ်ႉၼႃႇၼေႃႈ ၵမ်ႈၽွင်ႈလုတ်ႇလႅၼ်းယႃႈႁိုဝ်ၼၼ်ႉၼႃႇ ၵမ်ႈၽွင်ႈၵေႃႈမိူၼ်ၸိူင်ႉဝႃႈ ၶႂ်ႈၵိၼ်ၸိူင်ႉႁိုဝ်ၵိၼ်ၼႆ ႁဝ်းၵေႃႈယူႇၵႂႃႇမိူၼ်ၸိူင်ႉၼၼ်လၢႆ ပေႃးတေပဵၼ်မႄႈၼိုင်ႈၵေႃႈ ႁၢင်ႈႁႅၼ်းတူဝ်ၼႆႉၵေႃႈ ႁဝ်းတေလႆႈယူႇၸွမ်းပၢႆးယူႇလီ ၵိၼ်ၸွမ်းပၢႆးယူႇလီၼၼ်ႉၶႃႈၼႃႇ။ တေလႆႈဝႃႈႁိုဝ်လႃႇ ႁဝ်းပေႃးၶႂ်ႈလႆႈလုၵ်ႈဢၼ်ပၢႆးယူႇလီလီ ႁဝ်းၵေႃႈတေလႆႈႁၢင်ႈႁႅၼ်းႁႂ်ႈၼေႃႈ ၵဵဝ်ႇၵပ်းလူၺ်ႈပၢႆးယူႇလီၼၼ်ႉၶႃႈၼႃႇ။ ဢေႃႈ ၶႃႈ တူဝ်ၵဝ်ႇဢွၼ်တၢင်းၼၼ်ႉၼႃႇၼေႃႈ တူဝ်ၵဝ်ႇဢွၼ်တၢင်းၵေႃႈ ၸင်ႇၵႂႃႇ ၸႂ်ႈဢေႃႈ ၸူးလုၵ်ႈၼၼ်ႉၼႃႇၼေႃႈ ၶႃႈ။ ပေႃးၼႆၵေႃႈ ၽၢႆႇပေႃႈၵေႃႈ ၸႂ်ႈဢေႃႈ သူလႃႇဝႃႈ လႅၼ်းယႃႈဝႃႈ ၸိူင်ႉၼႆၵေႃႈ လႆႈလိုဝ်ႈၵွၼ်ႇၶႃႈၼေႃႈ။ ၽွင်းတီႈ ၸႂ်ႈဢေႃႈ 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 ၼၼ်ႉၶႃႈၼႃႇ။ ဢေႃႈ ၶႃႈ ၸႂ်ႈၶႃႈ။ ဢၼ်ၼႆႉ မေႃၼႄႉၼမ်းၶႃႈၼေႃႈ မိူၼ်ပေႃးၶႃႈလႆႈ ၶိုၼ်ႈမႃးလၢတ်ႈၼႆ ၼိုင်ႈ ႁဝ်းၵေႃႈႁႃမေႃ ထူပ်းမေႃ တွင်ႈထၢမ်မေႃ တိုင်ပၢင်မေႃၼႆႉ လီႁႄႉပိူၼ်ႈ။ ဢၼ်ထီႉသွင် ႁဝ်းၵေႃႈလူဝ်ႇလႆႈမႃးပိၼ်ႇတူဝ်ပိၼ်ႇၸႂ်ႁဝ်း ဢမ်ႇၸႂ်ႈဝႃႈထွမ်ႇမေႃမဵဝ်းလဵဝ်ၵူၺ်း ပၢႆးတူဝ်ပၢႆးၸႂ်ႁဝ်းၼၼ်ႉ လူဝ်ႇမႃးႁၢင်ႈႁႅၼ်းၼၼ်ႉၶႃႈၼေႃႈ။ ဢေႃႈၶႃႈ ၶႃႈ ၶႃႈ ၵေႃႈၶႂ်ႈဝႃႈတႄႉၵေႃႈ ႁဝ်းၵႂႃႇႁႃမေႃသေတႃႉ ႁဝ်းၵေႃႈ ပေႃးဢမ်ႇႁဵတ်းၸွမ်းၼႆၵေႃႈ မၼ်းၵေႃႈဢမ်ႇမီးၽွၼ်းလီၶႃႈၼေႃႈ။ ႁဝ်းၵေႃႈႁႃမေႃ ႁဝ်းၵေႃႈပႆႁဵတ်းၸွမ်းမေႃ ယူႇတီႈတူဝ်ႁဝ်းထႅင်ႈၵမ်းၼၼ်ႉၼႃႇၼေႃႈ။ ၶႃႈ ၶႃႈ။ ၸႂ်ႈ ၸႂ်ႈၶႃႈ။ ၶႃႈ မိူဝ်ႈၵႂႃႇ မိူဝ်ႈၽွင်းၼၼ်ႉ ၶႃႈလူး ၸွင်ႇမီးလွင်ႈမႆႈၸႂ်ၶႃႈၼႄႇ။ ၸွင်ႇၵဝ်တေဢဝ်လဵင်ႉလႆႈလုၵ်ႈၶႃႈ ဢမ်ႇလဵင်ႉလႆႈလုၵ်ႈၶႃႈ ၸိူဝ်းၼၼ်ႉ ၼွင်ႉၽွင်းႁွမ် ပဵၼ်ႁိုဝ်ၽွင်ႈၶႃႈ မိူဝ်ႈၼၼ်ႉ။ တီႈတႄႉၼႆႉ ႁဝ်းသွင်ၵေႃႉ မီးပိုၼ်ႉထၢၼ်ပၢႆးယူႇလီဢႃႉၼေႃႈ၊ မီးပိုၼ်ႉထၢၼ်ပၢႆးယူႇလီၼႆႉ ပေႃးလႆႈလၢတ်ႈၼမ်ၸိူင်ႉႁိုဝ်ၼႆ ႁဝ်းဝႃႈ မိူဝ်ႈႁဝ်းတေလႆႈဝႃႈႁိုဝ်လႃႇ ႁဝ်းမၼ်ႈၵၼ်ၼေႃႈ ႁဝ်းၵေႃႈၵႂႃႇၸႅတ်ႈပၢႆးယူႇလီၵမ်းလဵဝ် ၵႂႃႇၵူတ်ႇပၢႆးယူႇလီၵမ်းလဵဝ်ႁေၼႆၵေႃႈ ၶႃႈတိုၼ်း ႁဝ်းၶႃႈမုင်ႈမွင်းဝႃႈ ႁဝ်းသွင်ၵေႃႉၵေႃႈ ပၢႆးယူႇလီလီယူႇ၊ မၼ်းၵေႃႈ ဢမ်ႇၵိၼ်လဝ်ႈသူႇယႃႈ ဢမ်ႇၵိၼ်သလိၵ်ႈဢီႈသင်ၼေႃႈ၊ ၶႃႈၵေႃႈ ၵိၼ်ၸွမ်းပၢႆးယူႇလီတႃႇသေႇၼႆႉ ၶႃႈဢမ်ႇမႆႈၸႂ်ၶႃႈ လွင်ႈဢၼ်ၼႆႉ။ ၵူၺ်းၵႃႈဝႃႈ ႁႂ်ႈမၼ်းၼႄႉၸႂ်ၼႆႉ ၵႂႃႇတိုင်ႇပၢင်မေႃၼၼ်ႉၶႃႈၼႃႇၼေႃႈ၊ တိုင်ႇပၢင်မေႃလီႁႂ်ႈပိူၼ်ႈၼၼ်ႉၶႃႈၼႃႇ။ ၶႃႈ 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 ၼႆႉၵေႃႈပဵၼ်လွၵ်းလၢႆးတီႈလီဢၼ်ၶႃႈၼႃႇၼေႃႈ။ ဢေႃႈၶႃႈ ႁႂ်ႈလႆႈတမ်းၸႂ်ၼၼ်ႉၶႃႈၼႃႇ။ ၸႂ်ႈၶႃႈ ၸႂ်ႈၶႃႈ။ ယဝ်ႉၵေႃႈ ဝၢႆးၼၼ်ႉၶႃႈလူး ဝၢႆးၵႂႃႇႁႃမေႃၼႆ ၵမ်းၼႆႉတႄႉၵေႃႈ လၢတ်ႈသိုဝ်ႈသိုဝ်ႈ မၼ်းၵေႃႈ ႁဝ်းၶႃႈၵေႃႈ ဢဝ်လုၵ်ႈႁဝ်းၶႃႈၼႃႇၼေႃႈ ၸႂ်ၸပ်းမႃး မီးၼႂ်းတွင်ႉႁဝ်းၼႃႇ။ ၶႃႈ မိူဝ်ႈၽွင်းၼၼ်ႉၶႃႈလူး လႆႈႁဵတ်းသၢင်ႈသင်လၢႆလၢႆၶႃႈ တင်းပေႃႈတင်းမႄႈၼႆၶႃႈဢေႃႈ။ ဢေႃႈၶႃႈ ပေႃးႁဝ်းႁူႉဝႃႈ ၵႂႃႇႁႃမေႃယဝ်ႉ မေႃတေပၼ်ယႃႈႁႅင်းမႃးၶႃႈၼႃႇၼေႃႈ၊ ယႃႈႁႅင်းလိူတ်ႈၼႃႇၶႃႈၼေႃႈ၊ ၾေႃးလိၵ်ႉဢႅတ်ႉသိတ်ႉ တေလႆႈၵိၼ်ႁႂ်ႈပႂ်ႉဝႆႉထႃႈၼႃႇၶႃႈၼႃႇ၊ တေႃႇထိုင်လုၵ်ႈ ၵွၼ်ႇလုၵ်ႈတေမႃး ႁဝ်းလူဝ်ႇၵိၼ်ၾေႃးလိၵ်ႉဢႅတ်ႉသိတ်ႉဝႆႉထႃႈ။ ၵႂႃႇႁႃမေႃ လႆႈယူႇလႆႈၵိၼ်ႁဝ်း ပေႃးယဝ်ႉ ပေႃးႁဝ်းႁူႉဝႃႈၸပ်းတွင်ႉဢဝ်ၼႆၵေႃႈ ၵႂႃႇၽၢၵ်ႇတွင်ႉ ၵႂႃႇႁႃမေႃဝႆႉၵမ်းလဵဝ်။ ၵမ်ႈၽွင်ႈဝႃႈ 2 လိူၼ် 3 လိူၼ် ပေႃးႁဝ်းတၼ်းမႃး ႁဝ်းတွင်ႈၵႂႃႇၽၢၵ်ႇတွင်ႉ ၼႆ မၼ်းဢမ်ႇလီၶႃႈ၊ မၼ်းလီ မၼ်း ႁဝ်းဢမ်ႇလၢမ်းလႆႈၶႃႈၼႃႇ၊ မိူဝ်းၼႃႈတေပဵၼ်ႁိုဝ်မႃးၼေႃႈ။ ဢၼ်လီသေပိူၼ်ႈၼႆႉ ပေႃးႁူႉဝႃႈၸပ်းတွင်ႉၼႆၵေႃႈ ႁႃမေႃၵမ်းလဵဝ် ၵႂႃႇၽၢၵ်ႇမေႃၵမ်းလဵဝ်၊ မေႃၵေႃႈတေဝႃႈ ဢေႃႈ သူႁႅင်းဢေႇၸိူင်ႉၼႆ သူလူဝ်ႇယူႇၸိူင်ႉၼႆ ၵိၼ်ၸိူင်ႉၼႆၼႃႇ၊ သူ မိူဝ်ႈလဵဝ်သူပဵၼ်ၵူၼ်းသွင်ၵေႃႉၼႃႇ ၼႂ်းတူဝ်သူၼႆႉ တင်းလုၵ်ႈတင်းမႄႈ လူဝ်ႇၵိၼ်ယႃႈႁႅင်းၸိူင်ႉၼႆၼႆ ယႃႈႁႅင်းသမ်ႉတေလိူဝ်မႃးထႅင်ႈၶႃႈၼႃႇ။ ၵေႃႈယဝ်ႉ ၵၢမ်ႇလီၼႆႉ ႁမ်ႉၶႃႈ လႆႈမီးၶလၢတ်ႉတီႈႁူင်းယႃၶႃႈၼႃႇၼေႃႈ။ မိူဝ်ႈၽွင်း ပႃးတွင်ႉ 3 လိူၼ်ပွင် 6 လိူၼ်ပွင် ႁဵတ်းၼႆၶႃႈၼႃႇ။ ၶဝ်တေပၼ်ၶလၢတ်ႉတီႈႁူင်းယႃၶဝ်ၶႃႈ။ ဢေႃႈ ၶႃႈ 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 ၶႃႈ။ မိူဝ်ႈၶလၢတ်ႉပွၵ်ႈထီႉၼိုင်ႈၼၼ်ႉ ၸွင်ႇတွင်းၶႃႈၼႄႇ ႁဝ်းလႆႈႁဵတ်းသင်လၢႆလၢႆၼႆႉ ၸွင်ႇတွင်းၶႃႈ။ ပဵၼ်မေႃဢၼ်ၵဵဝ်ႇၵပ်းလူၺ်ႈ တေလုမ်းလႃးမႄႈလႄႈလွၼ်ႇၼႆႉၵမ်းလဵဝ်ၶႃႈၼႃႇၼေႃႈ။ ၶဝ်ၵေႃႈတေမႃးပၼ်ၶလၢတ်ႉၼႃႇၶႃႈၼႃႇ။ ၶလၢတ်ႉၵေႃႈ ၵူၼ်းၼမ် မွၵ်ႈ 90 ၵေႃႉ ႁဵတ်းၼႆၵူၺ်း။ ႁႄႉၵေႃႈ ၶဝ်ၵေႃႈပိုတ်ႇႁူပိုတ်ႇၸႂ်ၼၼ်ႉၼေႃႈ ဢမ်ႇလူဝ်ႇလီဢၢႆသင်ၼၼ်ႉၼႃႇၶႃႈၼေႃႈ။ ႁႂ်ႈမႃးထွမ်ႇတင်းပေႃႈတင်းမႄႈ တင်းပေႃႈတင်းမႄႈၼႆႉ တေလႆႈပွင်ႇၸႂ်ဝႆႉၼႃႇၶႃႈၼေႃႈ။ မိူဝ်းၼႃႈႁဝ်းတေပဵၼ်ပေႃႈမႂ်ႇမိုဝ်းမႂ်ႇယဝ်ႉၼႃႇၶႃႈၼေႃႈ။ ၶႃႈ။ ယဝ်ႉၵေႃႈ ၵမ်ႈၽွင်ႈၵေႃႈ ဢဝ်ၵွၵ်းၵေႃႇၾီႇယႂ်ႇယႂ်ႇလူင်လူင်မႃး၊ ၵမ်ႈၽွင်ႈဢဝ်ၶွမ်ႇပိဝ်ႇတႃႇၵၢၼ်မႃး သင်မႃးၸိူင်ႉၼႆ မေႃဝႃႈ ၵေႃႇၾီႇၼႆႉ တေလႆႈယွမ်းၼႃႇ ပေႃးပႃးတွင်ႉဢဝ်ၼၼ်ႉၼႃႇၼေႃႈ။ ယဝ်ႉၵေႃႈ တင်ႈၸႂ်ထွမ်ႇတင်းသွင်ၵေႃႉႁေၵေႃႈ မိူဝ်ႈလဵဝ် 3 လိူၼ်ၶႃႈၼႃႇၼေႃႈ၊ မိူဝ်ႈႁဝ်းၵေႃႈၵႂႃႇ ၵမ်းဢွၼ်တၢင်း 3 လိူၼ်ၼႆႉ ႁဝ်းၵႂႃႇ ဢူဝ်ႇၶေႇ သူတေ ပေႃႈၵေႃႈ တေလႆႈပၼ်ႁႅင်းၸႂ်မႄႈၸိူင်ႉၼႆ မိူဝ်ႈလဵဝ်ၼႆႉ ႁေႃႇမူၼ်း ၶျဵၼ်ႇၵျႅတ်ႉ ႁေႃႇမူၼ်းႁဝ်းၼႆႉ ဢမ်ႇမိူၼ်မိူဝ်ႈၵွၼ်ႇယဝ်ႉ။ ၵွပ်ႈပိူဝ်ႈႁဝ်းမီးလုၵ်ႈလႄႈ မၼ်းတေၸႂ်ပိတ်းၸႂ်ပွတ်းၼႄႇ မႃးပေႃးမေႃၼႅင်ႈၸႂ် ၸႂ်လဵၵ်ႉၼႄႇ ပေႃႈၼႆႉ တေလႆႈမေႃပွင်ႇၸႂ်မႄႈၼၼ်ႉၶႃႈၼႃႇၼေႃႈ။ ဢေႃႈ။ ၽိူဝ်ႇၼၼ်ၼေႃႈ ၵေႃႈ မေႃၵေႃႈတေပၼ်လိၵ်ႈဢၼ်ပၼ်တၢင်းႁူႉမႃးဢေႃႈ ယူႇၸိူင်ႉႁိုဝ် ၵိၼ်ၸိူင်ႉႁိုဝ်ၼႃႇၶႃႈၼႃႇၼေႃႈ။ ဢၼ်ၼၼ်ႉၵေႃႈ ပဵၼ်လၢႆးလဢဵတ်ႇမၼ်းထႅင်ႈ ပဵၼ်တီႇထဵဝ်းမၼ်းထႅင်ႈၶႃႈၼႃႇၼေႃႈ။ ၶႃႈ ၶႃႈ။ ၵူႈပွၵ်ႈတႄႉ ၶႃႈၵေႃႈပဵၼ်ၵူၼ်းႁဵတ်းၵၢၼ်တီႈႁူင်းယႃ ပေႃးဝႃႈၵၢၼ်သုၵ်ႉၵၢၼ်သုၵ်ႉၼႆၵေႃႈ ဢမ်ႇတၼ်းၵိၼ်ၶဝ်ႈၵေႃႈဢမ်ႇၵိၼ် မိူဝ်ႈလႂ်တၼ်းဢွၵ်ႇမႃးၵိၼ်ၸိူင်ႉၼႆ ၸိူင်ႉၼႆၼႆႉ မၼ်းဢမ်ႇလီၼႆ ၶႃႈဝႃႈ မၼ်းဢမ်ႇလီတႃႇတင်းမႄႈတင်းလုၵ်ႈ ႁႄႉၵေႃႈ ႁႂ်ႈၵိၼ်မႅၼ်ႈၶၢဝ်းယၢမ်းၼႆ ၶႃႈၵေႃႈလႆႈၶိုၼ်းမႃး သႅတ်ႉသၵႅတ်ႉၵျူးၶႃႈ မႂ်ႇမူတ်းမူတ်းဢႃႈၼေႃႈ။ ဢၼ်ၶႃႈမႃးၵေႃႇၾီႇၸိူင်ႉၼၼ် ၶႃႈၵေႃႈလူတ်းႁႄႉ ဢၼ် ယဝ်ႉၵေႃႈ ဢၼ်မွင်ဢၼ်ယဵၼ် ဢႄႇလ်ၵေႃႇႁေႃးတႄႉ ႁဝ်းဢမ်ႇၵိၼ်ဝႃႈၼေႃႈ။ ႁဝ်းၵေႃႈၵိၼ်မႅၼ်ႈၶၢဝ်းယၢမ်းမၼ်းႁႄႉ ဝႆႉတူဝ်ဝႆႉၸႂ်ၶႃႈ ဝႆႉတူဝ်ဝႆႉၸႂ် ႁႂ်ႈသပၢႆး ႁႂ်ႈၸႂ်ပျေႃႇၼၼ်ႉၶႃႈၼႃႇ။ မေႃၵေႃႈဝႃႈ ၵူၼ်းႁဝ်းၼႆႉ ဢဝ်သႄႇႁႂ်ႈသၢင်ႈဝႆႉၼႆဝႃႈ သႄႇလုၵ်ႈႁဝ်းမႃးတႄႇသၼ်ထေႇၼႂ်းတွင်ႉႁဝ်းယဝ်ႉ ပေႃးဝႃႈႁဝ်းၸႂ်သုၵ်ႉ လုၵ်ႈႁဝ်းၵေႃႈတေပဵၼ်ၵူၼ်းလဵင်ႉယၢပ်ႇ။ ပေႃးဝႃႈႁဝ်းၸႂ် မိူၼ်ၸိူင်ႉဝႃႈ ႁဝ်းမီးသထရႅတ်ႉၼမ် လုၵ်ႈႁဝ်းၵေႃႈတေပဵၼ်ၵူၼ်းသထရႅတ်ႉ ပဵၼ်ၸိူင်ႉၼၼ် မၼ်းသူင်ႇထိုင်လုၵ်ႈႁဝ်းမူတ်းၼႆၶႃႈဝႃႈ။ ယွၼ်ႉၼၼ်လႄႈ ၶႃႈၵေႃႈ ဢေႃႈ ယွၼ်ႉၼၼ်လႄႈ ႁဝ်းၵေႃႈတေမႃးထွမ်ႇၵႂၢမ်း ဢၼ်ႁဝ်းလႆႈၸႂ်ႁႃႉၼေႃႈ ႁဵတ်းဢၼ်ႁဝ်းမီးတၢင်းသိူဝ်းၸႂ်ႁႃႉ ဢၼ်ႁဝ်းလူဝ်ႇဢုပဵၵ်ႉၶႃႇ ဢုပဵၵ်ႉၶႃႇဝႆႉၼၼ်ႉၶႃႈၼႃႇၼေႃႈ။ မၼ်းဝႃႈ မိူဝ်ႈလဵဝ်ၼႆႉ မႄႈၼႆႉပဵၼ်ၵမ်ႇၽႃႇလူင်လုၵ်ႈယဝ်ႉၼႆဝႃႈ လၢင်ႉလွင်ႈတၢင်းသုၵ်ႉသၵ်ႉၸႂ်ဝႃႈ လွင်ႈတၢင်းၶီၸႂ်ၼႅင်ၸႂ်ၼႆႉ မိူၼ်ဢႃႁၢၼ်ယဝ်ႉ မိူၼ်တၢင်းၵိၼ်ယဝ်ႉဝႃႈ ႁဝ်းၵိၼ်ၵႂႃႇၵေႃႈ ၵႂႃႇထိုင်လုၵ်ႈႁဝ်းယဝ်ႉၼႆ မေႃဝႃႈၸိူင်ႉၼႆ ႁဝ်းၵေႃႈလႆႈမီးတူဝ်မီးၸႂ်မႂ်ႇမူတ်းၶႃႈၼႃႇၼေႃႈ။ ၶႃႈ ၶႃႈ။ ဢေႃႈ ၼႆႉပဵၼ်မိူဝ်ႈ 3 လိူၼ်ၵမ်းဢွၼ်တၢင်းၶႃႈၼေႃႈ။ ၽိူဝ်ႇ 6 လိူၼ်မႃးၶႃႈ လူးၸွင်ႇ ၵၼ်သုင်မႃးၶႃႈ ပဵၼ်ၼႆၶႃႈ ထႅင်ႈၵမ်းၼႆႉ။ 6 လိူၼ်မႃး ႁမ်ႉ မေႃႁမ်ႉလၢတ်ႈဝႃႈ ဢူဝ်ႇၶေႇ ထႅင်ႈ 3 လိူၼ်မႃးၼႃႇ သူတေ လုၵ်ႈၵေႃႈတေဢွၵ်ႇမႃးယဝ်ႉ ပေႃးလုၵ်ႈဢွၵ်ႇမႃးၼႆ မၼ်းတေမီး ၶျႄးလႅၼ်ႇၵျိင်း ၼမ်ၼႃႇ။ မေႃၵေႃႈဢမ်ႇလၢမ်းလႆႈဝႃႈ တေပဵၼ်မႃးၸိူင်ႉႁိုဝ် ၵေႃႈႁႂ်ႈယူႇမႅၼ်ႈတၢင်းယူႇလီၼႃႇၶႃႈၼေႃႈ ႁႂ်ႈယူႇၸွမ်းပၢႆးယူႇလီၼႃႇၶႃႈၼႃႇ။ ယဝ်ႉၵေႃႈ လွင်ႈၵိူတ်ႇလုၵ်ႈၼႆႉ တေမီးသွင်မဵဝ်းၼႃႇၶႃႈၼေႃႈ ၵိူတ်ႇယူဝ်းယူဝ်းၶႃႈၼေႃႈ ၵိူတ်ႇထမ်ႇမတႃႇ လႄႈၵေႃႈ ၽႃႇဢဝ်ၼၼ်ႉၶႃႈၼေႃႈ။ မေႃၵေႃႈတေသပ်းလႅင်းၼႄႁႂ်ႈႁဝ်းဝႃႈ ဢူဝ်ႇၶေႇ ပေႃးဝႃႈႁဝ်းမီးလုၵ်ႈၵေႃႈ ႁဝ်းၶဝ်ႈႁွင်ႈၵိူတ်ႇလုၵ်ႈၵေႃႈၼႆႉ တေလႆႈမီးၸိူင်ႉႁိုဝ်ၸိူင်ႉႁိုဝ် ႁႂ်ႈႁဝ်းႁၼ်ဝႆႉ ႁူႉဝႆႉမူတ်းမူတ်း ဢၼ်လႂ်ပွင်ႇၸႂ် ႁႂ်ႈထၢမ်မူတ်းမူတ်း ယႃႇပေၵေႃႇဝူၼ်ႉဝႃႈ ဢူဝ်ႇၶေႇ တွင်ႉၵႅၼ်ႇဢဝ်တေၵိူတ်ႇဢဝ် မေႃတေႁဵတ်းသင်လၢႆလၢႆၼႆႉ တေပဵၼ်သင်လၢႆလၢႆ ယႃႇႁႂ်ႈႁဝ်းဝူၼ်ႉၼမ်ၶႃႈ။ ၶဝ်ပၼ် ဢိၼ်ႇၾေႃႇမေးသျိၼ်းဝႆႉမူတ်းဢႃႉ ဝႃႈ ဢူဝ်ႇၶေႇ ပေႃးဝႃႈမႄႈယူႇလီၵိၼ်ဝၢၼ် လုၵ်ႈႁဝ်းၵေႃႈဢဝ်ႁူဝ်လူင်းယူႇၼႆၵေႃႈ ႁဝ်းၵေႃႈ လုၵ်ႈၵေႃႈဢမ်ႇပေႃးပီး ဢလႃး မႄႈၵေႃႈ ပၢႆးယူႇလီလီယူႇၼႆၵေႃႈ ႁဝ်းၵေႃႈတေလႆႈၵိူတ်ႇလႆႈထမ်ႇမတႃႇၼႃႇၶႃႈၼေႃႈ။ မၢင်ၵေႃႉ ဢၼ်ပိူၼ်ႈၽႃႇၼႆႉ ႁႂ်ႈ တီႈတႄႉ ႁဝ်းၵိူတ်ႇလုၵ်ႈၼႆႉ ႁူဝ်လႆႈလူင်းဢွၼ်တၢင်းၼႃႇ၊ မၢင်ၵေႃႉ လွၼ်ႉႁႂ်ႈၼင်ႈၵွင်ယွင်ႇၼႂ်းတွင်ႉမႄႈႁႃႉ ၸိူင်ႉၼႆၼႃႇ။ ပေႃးပဵၼ်ၸိူင်ႉၼႆ မၢင်ၵေႃႉၵေႃႈ လွၼ်ႉပႆႇထိုင်ၶၢဝ်းယၢမ်း ႁႂ်ႈမႄႈတွင်ႉၸဵပ်းၼႃႇႁႃႉ လိူတ်ႈဢွၵ်ႇႁႃႉ ၼမ်ႉဢွၵ်ႇႁႃႉ ပေႃးၸိူင်ႉၼႆၼႆ တေလႆႈၼႅတ်ႈၽႃႇၵမ်းလဵဝ်ၼႃႇ။ ၶဝ်ၵေႃႈတေလၢတ်ႈၼႄ တီႇထဵဝ်းမၼ်းမူတ်းၼႃႇၶႃႈၼႃႇ မေႃၵေႃႈ။ ႁဝ်းၵေႃႈ မုင်ႈမွင်းဝႆႉ ဢေႃႈ ထႅင်ႈ 3 လိူၼ် တေလႆႈၵိူတ်ႇယဝ်ႉၼႃႇ။ ပေႃးမေႃလၢတ်ႈၸိူင်ႉၼႆၼႆႉ ႁဝ်းမဝ်ၸႂ်ၼႃႇၶႃႈ ဢမ်ႇလႆႈၸႂ်သုၵ်ႉယင်ဢဝ်ႁႅင်းၼႆ ႁဝ်းႁၼ်ဝႆႉယဝ်ႉၶႃႈၼႃႇ ဝႃႈ ဢေႃႈ တေပဵၼ်ၸိူင်ႉၼႆ ပဵၼ်ၸိူင်ႉၼႆ ပေႃးပဵၼ်ၸိူင်ႉၼႆ တေပဵၼ်ၸိူင်ႉၼႆၼႆႉ။ ဢေႃႈ ၶႃႈ ၶႃႈ ၶႃႈ။ မိူဝ်ႈႁဝ်းႁူႉလွၵ်းလၢႆး တႃႇတေၵိူတ်ႇလုၵ်ႈၶႃႈၼေႃႈ တေၵိူတ်ႇသၽႃႇဝၼၼ်ႉၼႃႇၼေႃႈ ၵိူတ်ႇထမ်ႇမတႃႇၼႆႉၵေႃႈလီ ယဝ်ႉၵေႃႈ ၵိူတ်ႇ ၽႃႇၵိူတ်ႇၵေႃႈလီၼၼ်ႉၼႃႇၼေႃႈ ၸွင်ႇၵူၼ်းဝႃႈ ၵူဝ်ၶႃႈ ဝႆႉၸႂ်ၸိူင်ႉႁိုဝ်ၶႃႈ မိူဝ်ႈၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈႁဝ်းလႆႈ ဢိၼ်ႇၾေႃႇမေးသျိၼ်းဝႆႉ မေႃသပ်းလႅင်းၼႄႁဝ်း ဢၼ်ႁဝ်းဢမ်ႇပွင်ႇၸႂ် ႁဝ်းၵေႃႈထၢမ်တိၵ်းတိၵ်း ႁေၵေႃႈ မေႃၵေႃႈ ႁႂ်ႈမၼ်းပၼ်ၶၢဝ်းယၢမ်းလႆႈၼႃႇၶႃႈၼေႃႈ။ ယဝ်ႉၵေႃႈ ႁဝ်းမီးပိုၼ်ႉထၢၼ်ယၢမ်ႈႁူႉဝႃႈ ပရေႃးသႅတ်ႉ မၼ်းပဵၼ်ၸိူင်ႉႁိုဝ်ၼႆ ႁဝ်းၵေႃႈဢမ်ႇလႆႈမႆႈၸႂ်ႁႅင်းၶႃႈ ႁဝ်းၵေႃႈတမ်းၸႂ်ၶဝ်ၼႃႇၶႃႈ။ ဢေႃႈ ၶႃႈ ႁဝ်းၵေႃႈလူဝ်ႇလုမ်းတႃး ပၢႆးတူဝ်ပၢႆးၸႂ်ႁဝ်းလီလီဝႆႉၵူၺ်းၶႃႈ။ ၶႃႈ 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 ဢၼ်ၼႆႉၵေႃႈ ၶႃႈထၢမ်ၵႂႃႇႁဵတ်းသင်ၼႆ ၶႃႈၵေႃႈဝူၼ်ႉထိုင် ၵေႃႉပဵၼ်မႄႈၼိုင်ႈၵေႃႉၼၼ်ႉၼႃႇၼေႃႈ ႁဵတ်းသင်ၼႆ မၢင်ၵေႃႉၼႆႉ လႅပ်ႈတေၵူဝ်ႁႃႉ ဢၢႆႁႃႉ ၸိူဝ်းၼႆႉၵေႃႈမီးၼၼ်ႉၼႃႇၼေႃႈ။ ပေႃးႁဝ်းလႆႈၶေႃႈမုၼ်းလီလီ ၸိူင်ႉၼွင်ႉၽွင်းႁွမ်ဝႃႈၼႆၵေႃႈ ႁႅင်းၸႂ်ႁဝ်းၵေႃႈမီးဝႆႉၼၼ်ႉၼႃႇၼေႃႈ။ ပေႃးၼႆၵေႃႈ ႁဝ်းၵေႃႈ လူဝ်ႇသူၼ်ၸႂ်ၶဝ်ၼေႃႈ။ ၶႃႈ ဢၼ်ၼႆႉ ဢဝ်မိူဝ်ႈၵႆႈတႄႉၵေႃႈ မိူဝ်ႈၵႆႈတႄႉၵေႃႈ လၢတ်ႈၵႂႃႇၵမ်ႈၽွင်ႈၼေႃႈ။ ၵမ်းၼႆႉ ၶႃႈၵေႃႈတေမႃး ၵမ်းၼႆႉ ၵေႃႈတီႈသူၼ်း 9 လိူၼ် 10 လိူၼ်ၶႃႈၼေႃႈ တီႈဢၼ်ႁဝ်းလႆႈပၢတ်ႇတွင်ႉဝႆႉၼၼ်ႉၼႃႇၼေႃႈ။ ႁဵတ်းၼႆႁႄ မိူဝ်ႈၽွင်းၼၼ်ႉၶႃႈလူး မိူဝ်ႈႁဝ်း မိူဝ်ႈယူႇတီႈႁိူၼ်းဝႃႈသင်ဝႃႈ ၸိူင်ႉၼႆ ၼင်ႇႁိုဝ် ၼွင်ႉၽွင်းႁွမ်ဝႆႉဝႃႈ ၸႂ်ၵဝ်တေၵျေႃႇ ဢၼ်လူဝ်ႇပွႆႇဝၢင်း ၸိူင်ႉၼႆၼႆ တူဝ်ယၢင်ႇမၼ်းၼႆႉ ဢိတ်းဢွတ်းၶႃႈလူး တေမီးသင်ၽွင်ႈၶႃႈ။ ဢေႃႈ ဢေႃႈၶႃႈ လီၶႃႈ။ မိူဝ်ႈၶၢင်ႈတႄႉ ႁဝ်းၶႃႈပၢတ်ႇတွင်ႉ 4 လိူၼ်ႁေၵေႃႈ ၵၢၼ်ၶႃႈၼႆႉ မၼ်းႁဵတ်းၵၢၼ်တီႈႁူင်းယႃၼႆႉ မၼ်းတေလႆႈဝႃႈ ႁူင်းယႃၼႆႉ ၵူၼ်းယူႇလီလၢႆလၢႆမႃးၶႃႈၼႃႇၼေႃႈ။ ၵူၼ်းယူႇလီလၢႆလၢႆမႃးၼႆႉၵေႃႈ ႁဝ်းၵေႃႈတေလႆႈၸႂ်သုၵ်ႉၸွမ်းႁႃႉ မိူၼ်ၸိူင်ႉႁဝ်း လႆႈမႆႈၸႂ်ၸွမ်းႁႃႉ ၸိူင်ႉၼႆၶႃႈၼႃႇ။ မႃးပေႃးၵေႃႈ ဢမ်ႇလႆႈမိူဝ်းမႅၼ်ႈၶၢဝ်းယၢမ်း ၶႂ်ႈၼွၼ်းၵေႃႈ ဢမ်ႇလႆႈၼွၼ်း ႁႅင်းႁဝ်းပၢတ်ႇတွင်ႉၼႆႉ မႃးပေႃးႁဝ်းၵေႃႈ ၶီႈၶၢၼ်ႉဢိတ်းႁႃႉ မႃးပေႃးၵေႃႈ ဢမ်ႇထိုင်ၶၢဝ်းယၢမ်းၼွၼ်း ၵၢင်ဝၼ်းႁဝ်းၶႂ်ႈၼွၼ်း ၸိူင်ႉၼႆၶႃႈၼႃႇၼေႃႈ။ ၵၢၼ်ႁဝ်းႁမ်ႉ တေလႆႈဝႃႈ ႁဵတ်းႁႂ်ႈပဵၼ် ႁဝ်းၸႂ်သုၵ်ႉ ၼႆႉၵေႃႈ ႁဝ်းၶတ်းၸႂ် ၸႂ်ဢမ်ႇသုၵ်ႉသေတႃႉၵေႃႈ ၵၢၼ်ႁဝ်းႁဵတ်းႁႂ်ႈႁဝ်းၸႂ်သုၵ်ႉ ႁဝ်းၵေႃႈဢမ်ႇဝႆႉၸႂ်လႆႈ။ ႁဵတ်းၼႆ ႁဝ်းမႃးတိုင်ပၢင်ၵၼ် ၼင်ႇပေႃႈလွၼ်ႉ ႁႂ်ႈဝႃႈ ဢူဝ်ႇၶေႇ 4 လိူၼ်ယဝ်ႉၼႆ ႁဝ်းၵေႃႈယွၼ်းလိုဝ်ႈၵၢၼ်ဝႆႉၵွၼ်ႇ ႁဵတ်းၼႆၶႃႈ။ ယွၼ်းလိုဝ်ႈၵၢၼ်ႁေၵေႃႈ ပေႃႈလွၼ်ႉၵေႃႈဝႃႈ ၼႂ်းၸၢတ်ႈပၢၼ်သူၼႆႉ ဢၼ်သူၶႂ်ႈႁဵတ်းလိူဝ်သေပိူၼ်ႈ ပေႃးႁဵတ်းယဝ်ႉ သူတေမီးတၢင်းသိူဝ်းၸႂ် ႁႂ်ႈပိူၼ်ႈလႆႈပွႆႇဝၢင်း ႁဵတ်းမူတ်းမူတ်းလႄႈ ၼႆဝႃႈ။ ႁဵတ်းၼႆ မၼ်းၵေႃႈပၼ်ႁႂ်ႈႁဝ်းၵေႃႈလႆႈလွင်ႈလွတ်ႈလႅဝ်းၶႃႈၼႃႇၼေႃႈ။ လႆႈလွင်ႈလွတ်ႈလႅဝ်း ႁဝ်းၵေႃႈဢမ်ႇလူဝ်ႇဝူၼ်ႉလွင်ႈၵၢၼ်ႁၢင်ႈ လူဝ်ႇဝူၼ်ႉလွင်ႈတူဝ်လႄႈၸႂ်ႁဝ်းၵူၺ်း လွင်ႈလုၵ်ႈႁဝ်းၵူၺ်း ဢၼ်ၼႆႉ ၶႃႈၵေႃႈလႆႈလိုဝ်ႈၵၢၼ် ၼႆႉပဵၼ်တိုဝ်ႉတၢင်းလီ ဢၼ်ႁဝ်းလႆႈသွင်ၵေႃႉလႆႈႁူမ်ႈမိုဝ်းႁႂ်ႈတႅပ်းတတ်းၵႂႃႇ။ ႁႄႉၵေႃႈ ၶႃႈၵေႃႈလႆႈႁဵတ်းၵၢၼ် ဢၼ်ၶႃႈၶႂ်ႈႁဵတ်းမႃးႁိုင်ၼႃႇ မိူၼ်ၸိူင်ႉဝႃႈ ၵႂႃႇၸွမ်းလႅၼ်လိၼ်ႁေ ၵႂႃႇ သျႄးရိင်း လွင်ႈပိုၼ်ႉထၢၼ်ပၢႆးယူႇလီလုၵ်ႈဢွၼ်ႇႁႃႉ ဢၼ်ၼႆႉၶႃႈၸႂ်ပျေႃႇၼႃႇ ၶႃႈၵေႃႈလႆႈၵႂႃႇႁေ မိူဝ်ႈၽွင်းၶႃႈပႃးတွင်ႉဢွၼ်ႇဢွၼ်ႇၼေႃႈ ၽွင်းဢွၵ်ႇတၢင်းၶဝ်ႈတၢင်းလႆႈ တွင်ႉပႆႇပေႃးယႂ်ႇလႄႈ ၵႂႃႇယူႇၵၼ်ၼႃႇ 3-4 လိူၼ် ၵႂႃႇၸွမ်းလႅၼ်လိၼ်ႁေၵေႃႈ ဢၼ်ပဵၼ်တေမီးလွၼ်ႉပၢႆးၽေးႁိုဝ်သင်ႁိုဝ်ၼႃႇၶႃႈၼေႃႈ ၵႂႃႇယူႇၸွမ်းၶဝ် ၵႂႃႇလဵၼ်ႈၸွမ်းၶဝ် ယဝ်ႉၵေႃႈ ၵႂႃႇပၼ်ပိုၼ်ႉထၢၼ်ပၢႆးယူႇလီၶဝ် လႄႈၵေႃႈ ၶိုၼ်းမႃးၵုင်းထဵပ်ႈ ယဝ်ႉၵေႃႈ မႃးႁႃမေႃ ႁဵတ်းၼႆၶႃႈၼႃႇၼေႃႈ။ ဢၼ်ၼႆႉ မၼ်းပဵၼ်တၢင်းလိူၵ်ႈ ဢၼ်ႁဝ်းမီးတၢင်းသိူဝ်းၸႂ်ၶႃႈ။ ၵူႈၵေႃႉၵေႃႈ တၢင်းလိူၵ်ႈႁဝ်းတေဢမ်ႇမိူၼ်ၵၼ်ၼႃႇၶႃႈၼေႃႈ။ ယဝ်ႉၵေႃႈ ၶႃႈတႅပ်းတတ်းဝႆႉ ၶၢဝ်းယၢမ်းဝႃႈ ပေႃးဝႃႈ ဝၢႆးဝၼ်း ၶႃႈတေထွမ်ႇၵႂၢမ်း ၶႃႈတေၵႃႈၸွမ်းၵႂၢမ်း ပေႃးဝႃႈၶႃႈၸွမ်းၵႃႈၸွမ်းၵႂၢမ်း ထွမ်ႇၸွမ်းၵႂၢမ်းၼႆ လုၵ်ႈၶႃႈၼႆႉ တူင်ႉႁႅင်းၼႃႇ မိူၼ်မၼ်းမီးတၢင်းသိူဝ်းၸႂ် မိူၼ်ၸိူင်ႉ ပႃႇတီႇသီႇပဵတ်ႉ ၸွမ်းၶႃႈ ႁူမ်ႈမိုဝ်းၸွမ်းၶႃႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉ ၶႃႈၵေႃႈ ဝူၼ်ႉဝႃႈ ဢၼ်ၼႆႉ မၼ်းၵေႃႈႁပ်ႉႁူႉ လုၵ်ႈၶဝ်ၵေႃႈႁပ်ႉႁူႉ မႄႈၵေႃႈၸႂ်ပျေႃႇ လုင်းၵေႃႈၸႂ်ပျေႃႇၼၼ်ႉၶႃႈၼႃႇ။ ဢေႃႈ လႆႈႁဵတ်းယေႃးၶႃႉၽွင်ႈ။ ယေႃးၶႃႉၼႆႉ မၼ်းမိူၼ်ၸိူင်ႉဝႃႈ ႁဝ်းၽိုၵ်းလူမ်းႁၢႆၸႂ်ႁဝ်းၶႃႈၼႃႇ လူမ်းၶဝ်ႈလူမ်းဢွၵ်ႇပႃး ဢၼ်ၼႆႉၵေႃႈ မၼ်းလီတႃႇမႄႈတႃႇလုၵ်ႈ ဢေႃႈ ၸိူင်ႉၼၼ်ၶႃႈ။ ၶႃႈ။ ၵေႃႈ ယေႃးၶႃႉၵေႃႈ ၽိုၵ်းလူမ်းထူၺ်ႈၸႂ် ၽိုၵ်းလွင်ႈၸႂ်ၼိမ် ၸိူင်ႉၼႆၶႃႈၼေႃႈ။ မၼ်းၵေႃႈၽိုၵ်းၵႂႃႇၵူႈဝၼ်းၼေႃႈ။ ၸႂ်ႈ မႅၼ်ႈယဝ်ႉၶႃႈ။ ၸိူင်ႉၼႆၵေႃႈ ပဵၼ်ၽွၼ်းလီတႃႇလုၵ်ႈ ၽဵင်းဢၼ် ၸႂ်ႈၶႃႈ ၸႂ်ႈၶႃႈ။ ဢေႃႈ ထွမ်ႇၽဵင်းၵႂၢမ်းဢၼ်မႄႈလႆႈၸႂ်ၼႃႇၶႃႈၼေႃႈ၊ ဢၼ်မႄႈမီးတၢင်းသိူဝ်းၸႂ်ၼႃႇၶႃႈ။ ဢေႃႈ ၶႃႈ ၶႃႈ။ ဢၼ်ၼၼ်ႉၵေႃႈ ၽၢႆႇမႄႈၶႃႈၼေႃႈ။ ၽၢႆႇပေႃႈၶႃႈလူး။ ၽၢႆႇမႄႈ။ ဢၼ်ၵမ်းၼႆႉ ၽၢႆႇပေႃႈဢိတ်းၶႃႈၼေႃႈ၊ ဢၼ်တီႈပီႈၸၢႆးလုၵ်ႈၶႃႈၼေႃႈ မႃးလုမ်းလႃးတူၺ်းၼွင်ႉဢွၼ်ႇ မိူဝ်ႈၼႂ်းတွင်ႉႁဝ်းၼႆႉ လႆႈႁဵတ်းသင်ၽွင်ႈၶႃႈ မိူဝ်ႈၽွင်းၼၼ်ႉ ယူႇတီႈ ၽွင်းႁွမ်ႁၼ်ၼၼ်ႉၼႃႇၼေႃႈ။ ဢေႃႈၶႃႈ။ ပေႃႈလုမ်းလႃးၸိူင်ႉႁိုဝ်ၶႃႈၼေႃႈ၊ လွင်ႈပေႃႈၼႆႉၵေႃႈ လွင်ႈယႂ်ႇမိူၼ်ပဵင်းမႄႈဢေႃႈၶႃႈၼႃႇ။ ယႃႇပေဝူၼ်ႉဝႃႈ ႁဝ်းပႃးတွင်ႉ ႁဝ်းၵေႃႈတေလႆႈလုမ်းလႃးတူဝ်ပေႃႈၼႆႉၵေႃႈ လမ်ႇလွင်ႈတႄႉၼႆႉ ပဵၼ် ဢႅၼ်ႇဝၢႆႇမႅၼ်ႉႁဝ်းၼႃႇ၊ မၼ်းပဵၼ်သိင်ႇဝႅတ်ႉလွမ်ႉႁဝ်းၶႃႈၼႃႇၼေႃႈ။ ပေႃႈၼႆႉ ႁႂ်ႈလုမ်းလႃးပၢႆးတူဝ်ပၢႆးၸႂ်ၶႃႈ။ မိူၼ်ၸိူင်ႉမၢင်ပွၵ်ႈမႃးၵေႃႈ ပေႃးႁဝ်းတွင်ႉယႂ်ႇမႃး ယႂ်ႇမႃး ႁဝ်းတေဢမ်ႇႁဵတ်းလႆႈ ဢမ်ႇၵူမ်ႈလႆႈႁႃႉ ဢမ်ႇႁဵတ်းဢၼ်ၼၵ်းဢၼ်ၼႃလႆႈႁႃႉၼႆ ၶဝ်ၵေႃႈပွင်ႇၸႂ်ႁေ ဢဝ်ပုၼ်ႈၽွၼ်း။ တႃႇသေႇပေႃးပေႃႈၵေႃႈႁဵတ်းၵၢၼ်မႃးၼႆၵေႃႈ ပေႃႈတေမႃးလၢတ်ႈတီႈတွင်ႉၼႃႇ ၼႆႉပဵၼ်ပေႃႈၼႃႇလုၵ်ႈၼႃႇၼႆ။ ပေႃးဝႃႈပေႃႈမႃးလၢတ်ႈတီႈတွင်ႉၼႆႉ မၼ်းတူင်ႉမႃးၵမ်းလဵဝ်ၼႃႇ မၼ်းမိူၼ်ၸိူင်ႉ မၼ်းမီးသႅၼ်ႇဝႃႈ ဢေႃႈ သဵင်ဢၼ်ၼႆႉ မၼ်းလႆႈငိၼ်းယူႇတႃႇသေႇ ပေႃးဢၢပ်ႇၼမ်ႉယဝ်ႉ တေမႃးႁႆႈတိင်ႇၼႆၼႃႇ ၼႆႉ ဢၼ်ၼႆႉမိူၼ်ၸိူင်ႉဝႃႈ ၵူႈၶမ်ႈ ၵူႈၶမ်ႈ ပေႃႈတေမႃးႁႆႈတိင်ႇၼႆ ပေႃးဝႃႈမႃးႁႆႈတိင်ႇၼႆ မၼ်းတူင်ႉဢႃႈ တူင်ႉဢႃႈ တွင်ႉၼႆၼႃႇ မိူၼ်ၸိူင်ႉမၼ်းႁူမ်ႈမိုဝ်းၸွမ်းဢႃႈ။ ယဝ်ႉၵေႃႈ ပေႃႈၵေႃႈတေဢဝ်ၾႆး ပေႃးဝႃႈ 5 လိူၼ်ၶိုၼ်ႈၵႂႃႇၼႆ လွၼ်ႉၼႆႉ မၼ်းတေႁၼ်လႅင်းဢဝ်ၶႃႈၼႃႇ။ ပေႃႈၵေႃႈဢဝ်ၾႆးထႃႈထွင်ႇဢႃႈ။ ဢၼ်ၼႆႉၼႃႇ တၢင်းၼႆႉ ပေႃးဢဝ်ၾႆးထႃႈထွင်ႇၵႂႃႇၽၢႆႇသၢႆႉ မၼ်းၵေႃႈဢႅၼ်ႇဢဝ်ၽၢႆႇသၢႆႉၼႃႇ။ ဢၼ်ၼႆႉတေႁဵတ်းႁႂ်ႈတႃႇ ပိူၼ်ႈႁွင်ႉဝႃႈႁိုဝ် သႅၼ်ႇၶဝ်လီၶႃႈ။ ၶႃႈ ၶႃႈ။ မိူၼ်ၸိူင်ႉ ဢေႃႈ တေလႆႈဝႃႈႁိုဝ် ဢေႃႈ လွင်ႈလႅတ်းသႅဝ်းၶဝ်ၼၼ်ႉၼႃႇၼေႃႈ။ ဢေႃႈ လွင်ႈလႅတ်းသႅဝ်းၶဝ်ၵေႃႈ တေၽၢႆႇမႃးတၢင်းၼၼ်ႉၼႃႇၼေႃႈ။ ဢေႃႈ ၸႂ်ႈ ၸႂ်ႈ။ ၶႃႈ ဢဝ်ၾႆးထႃႈထွင်ႇႁေဝႃႈ ပေႃးဢဝ်ထွင်ႇၵႂႃႇၽၢႆႇသၢႆႉ မၼ်းၵေႃႈဢႅၼ်ႇၵႂႃႇၽၢႆႇသၢႆႉၼႃႇ၊ ပေႃးထွင်ႇၵႂႃႇၽၢႆႇၶႂႃ မၼ်းၵေႃႈၵႂႃႇၽၢႆႇၶႂႃ။ ယဝ်ႉၵေႃႈ ထွမ်ႇသဵင်ႁူဝ်ၸႂ် ႁွင်ႉၵႂၢမ်းၼႄ ႁႂ်ႈတိင်ႇၼႄ ၸိူင်ႉၼႆဢေႃႈ။ ဢေႃႈ ၶႃႈ ၶႃႈ။ ဢၼ်ၼႆႉၵေႃႈ ပဵၼ်လၢႆးဢဝ်လုၵ်ႈဢွၼ်ႇပၼ်မႂ်ႇၶႃႈၼေႃႈ။ ပၼ်မႂ်ႇႁဵတ်းၼႆ ၸႂ်ႈၶႃႈ ႁဝ်းယၢမ်ႈႁၼ်ၼွၵ်ႈမိူင်းၼႆၶႃႈၵွၼ်ႇၼေႃႈ။ လႄႈ ႁဝ်းယၢမ်ႈႁၼ်ၼွၵ်ႈမိူင်းၵူၺ်း ၶႃႈဝူၼ်ႉဝႃႈ ၼႂ်းတႆးႁဝ်းၼႆႉ ၸွင်ႇမီးႁႃႉ မဵဝ်းၼႆၼၼ်ႉၼႃႇၼေႃႈ။ ၵေႃႈ ၵေႃႈမီးယူႇၼၼ်ႉၼႃႇၼေႃႈ။ ၸိူင်ႉၼႆၶႃႈလူး ယူႇတီႈႁူင်းယႃႁႂ်ႈလၢတ်ႈမႃးၶႃႈႁႃႉ ၼၼ်ႉၵေႃႈ ပေႃႈႁႂ်ႈမႄႈႁႂ်ႈၵေႃႈ လဵပ်ႈႁဵၼ်းႁူႉႁႂ်ႈၵေႃႈ ႁဵတ်းၶႃႈ ၸိူင်ႉၼႆၶႃႈဢေႃႈ။ ဢၼ်ၼႆႉ လဵပ်ႈႁဵၼ်းႁူႉၶႃႈ လဵပ်ႈႁဵၼ်းႁူႉႁႄ ႁူႉႁႄႁဵတ်းၸွမ်းၶႃႈ ၶႃႈ။ ၶႃႈ ၶႃႈ။ ၶႃႈ ၼႆၶႃႈ ၵၢမ်ႇလီၸိူင်ႉႁိုဝ်ၼႆ တီႈမိူဝ်ႈ 4 လိူၼ်ၼႆႉ ၶႃႈလႆႈဢွၵ်ႇၵၢၼ်ႁႄ ဢမ်ႇလႆႈဝူၼ်ႉလွင်ႈသင် ဢဝ်လႆႈလုမ်းလႃးတူဝ် လုမ်းလႃးလုၵ်ႈဝႆႉၼႆ ႁႄၵေႃႈ ၶႃႈၵေႃႈ ဢမ်ႇလိုဝ်ႈႁႄပွၵ်ႈၶႃႈၼႃႇ။ ၶႃႈၵေႃႈလဵပ်ႈႁဵၼ်း ၶႃႈၵေႃႈၵႂႃႇႁဵၼ်းၶလၢတ်ႉ ဢႃႇၸၢၼ်ႇၶဝ် ဢၼ်တီႈ ပရူဝ်ႇၾႅတ်ႉသႃႇၶဝ် ဢၼ်ၵဵဝ်ႇၵပ်းလူၺ်ႈလွၼ်ႉႁႄၼႆၶႃႈ။ မၼ်းမီးတိုဝ်ႉတၢင်းလီႁႄၵေႃႈ ယိၼ်းၸူမ်းတူဝ်ၸဝ်ႈၵဝ်ႇ ယိၼ်းၸူမ်း ပေႃႈသူႇၽီႇပႃးၶႃႈၼေႃႈ။ ၶဝ်လႆႈပၼ်ၶၢဝ်းယၢမ်း တႃႇတေလဵပ်ႈႁဵၼ်း မိူဝ်ႈၽွင်းႁဝ်းပႃးတွင်ႉၼႆၶႃႈ။ ဢေႃႈ ၶႃႈ ၶႃႈ ၶႃႈ။ ဢေႃႈၶႃႈ ၵမ်း တွၼ်ႈပႃးတွင်ႉၼႆႉၵေႃႈ မိူၼ်ၼင်ႇၽွင်းႁွမ်ဝၢင်းၼေႃႈ မၼ်းၵေႃႈ ဢၼ်ၼႆႉၵေႃႈ တိုၵ်ႉပဵၼ်တူဝ်ယၢင်ႇဢိတ်းဢွတ်းၼၼ်ႉၼႃႇၼေႃႈ တီႈႁဝ်းမႃးလၢတ်ႈၼႄ။ ဢေႃႈၶႃႈ ၵမ်းၼႆႉၶႃႈ ဝၢႆးလဵင်ႉလုၵ်ႈမႃးၶႃႈလူး ဝၢႆး ၵႂႃႇလဵင်ႉလုၵ်ႈႁႄ ဝၢႆးလဵင်ႉလုၵ်ႈမႃးၼႆႉ လႆႈလုမ်းလႃးၸိူင်ႉႁိုဝ်ၽွင်ႈၶႃႈ ဢၼ်တူဝ်မႄႈၵမ်ႈၼမ်ၶႃႈၵွၼ်ႇၼေႃႈ ႁဵတ်းၼႆၶႃႈဢေႃႈ။ တူဝ်မႄႈၵမ်ႈၼမ်တႄႉ မိူၼ်ၼင်ႇဝႃႈ ထီႉၼိုင်ႈ ပၢႆးၸႂ်ၶႃႈၼေႃႈ ႁႂ်ႈမေႃဢုပဵၵ်ႉၶႃႇ၊ ပၢႆးသွင်ၼႆႉ မေႃၵိၼ် ႁႂ်ႈမီးၽွၼ်းလီၶႃႈၼေႃႈ။ ယဝ်ႉၵေႃႈ ယႃမေႃၵေႃႈ ပၼ်မႃးၶႃႈၼႃႇၼႄႇ ပၼ်မႃးသီႇႁႃႈယၢင်ႇ ႁဝ်းၵေႃႈၵိၼ်မႅၼ်ႈၶၢဝ်းယၢမ်းမၼ်း ယဝ်ႉၵေႃႈဢမ်ႇၼွၼ်းလိုၵ်ႉ ႁႂ်ႈၼွၼ်းႁႂ်ႈပဵင်းပေႃးၶႃႈၼႃႇ။ ပေႃးဝႃႈႁဝ်းၼွၼ်းလိုၵ်ႉၼႆၵေႃႈ သႅဝ်းႁဝ်းၵေႃႈၶဵတ်ႇၶႃႈၼေႃႈ သႅဝ်းႁဝ်းၵေႃႈၶဵတ်ႇ ပဵၼ်ၸိူင်ႉၼႆၶႃႈ။ ယဝ်ႉၵေႃႈ ပေႃးဝႃႈမေႃပၼ်တၢင်းႁၼ်ထိုင်တႄႉ ပေႃးဝႃႈဢသၢၵ်ႈပူၼ်ႉ 35 ပေႃးဝႃႈပႃးတွင်ႉၼႆ ၶဝ်တေလႆႈၵႂႃႇၸႅတ်ႈ ဢၼ် ၼမ်ႉလုၵ်ႈဢွၼ်ႇၼႃႇ ဢၼ်လုၵ်ႈယူႇၼႂ်းႁူင်းမၼ်းၼၼ်ႉၶႃႈ။ ၶဝ်ၵေႃႈမေႃလၢတ်ႈၵႂၢမ်းတႆး တေလႆႈၵႂႃႇၸႅတ်ႈဢၼ်ၼၼ်ႉဢဝ်ႁေ တေလႆႈႁူႉဝႃႈ လွၼ်ႉႁဝ်းၼႆႉ ဢိင်ႇၵႃႇသုင်သုင်ၼၼ်ႉၼႃႇၼေႃႈ။ ဢေႃႈ ၶႃႈ ၶႃႈ ၼႆ ပေႃးဝႃႈ ဢသၢၵ်ႈ 35 ၶိုၼ်ႈၵႂႃႇၼႆ ပေႃးဝႃႈႁဝ်းတေဢဝ်တွင်ႉၼႆ ပေႃးဝႃႈႁဝ်းပႃးတွင်ႉ မေႃ 3 ထိုင် 4 လိူၼ်ၼႆ မေႃႁႂ်ႈၵႂႃႇတူဝ်ႇတွၼ်ႈၼႃႇ မေႃႁႂ်ႈၵႂႃႇၸႅတ်ႈ။ မိူဝ်ႈၽွင်းၶႃႈပႃးတွင်ႉၼႃႇ ၶႃႈပႆႇထိုင် 35 ယွၼ်ႉၼၼ်လႄႈ ၶႃႈ ဢူဝ်ႇၶေႇ မေႃၵေႃႈဝႃႈ ပေႃႈမႄႈပီႈၼွင်ႉႁဝ်း ၸိူဝ်းၶိူဝ်းၼႃႇ ႁဝ်းၵေႃႈဢမ်ႇမီးလွင်ႈ တေလႆႈဝႃႈ ၽိတ်းပၵတိၼႆၶႃႈၼႃႇၼေႃႈ။ ၶႃႈ ၶႃႈ။ ႁဵတ်းၼၼ်လႄႈ ဢေႃႈ ႁဵတ်းၼၼ်လႄႈ ဢမ်ႇၸႅတ်ႈၵေႃႈလႆႈၼႃႇၶႃႈၼႃႇၼေႃႈ။ ဢေႃႈ ၶႃႈ ႁဵတ်းၵေႃႈ ၶႃႈ ႁဝ်းၵေႃႈဢမ်ႇလႆႈၵႂႃႇၸႅတ်ႈ ၵေႃႈလုမ်းလႃး ဢေႃႈ ပၢႆးတူဝ်ပၢႆးၸႂ်ႁေ ဢေႃႈ ၵႂႃႇႁေ ယႃႇပေဢွၵ်ႇၶၢဝ်းတၢင်းၵႆၼႃႇၶႃႈၼႃႇ ပေႃးပႃးတွင်ႉ ယႂ်ႇၵေႃႈၼေႃႈ။ ဢေႃႈၶႃႈ။ ၶႃႈ ၶႃႈ ဢေႃႈ ႁဵတ်းၼႆ ၸိူင်ႉၼႆၵေႃႈ ပဵၼ်ထႅင်ႈဢၼ်ၼေႃႈ တီႈႁဝ်းၶႃႈတေလႆႈတူၺ်းၼၼ်ႉၼႃႇၼေႃႈ တီႈႁဝ်းၶႃႈတေလႆႈတူၺ်း ၸႂ်ႈ ၸႂ်ႈ ဝႃႈ မိူၼ်ၼင်ႇမိူဝ်ႈၵႆႈဝႃႈ မၼ်းၵေႃႈႁၢမ်ႈၵဵဝ်ႇၵပ်းပီႈၼွင်ႉၸိူဝ်ႉၶိူဝ်းထႅင်ႈၶႃႈၼေႃႈ။ သင်ၸိူဝ်ႉပီႈၼွင်ႉၸိူဝ်ႉၶိူဝ်းႁဝ်း ၵိူတ်ႇလုၵ်ႈဝႃႈသင်ဝႃႈမႃးၼႆႉ မီးပၼ်ႁႃၸိူင်ႉၼႆၵေႃႈ မၼ်းၵေႃႈ ႁဝ်းၵေႃႈမီးၸိူဝ်ႉမၼ်းဝႆႉၶႃႈလႄႈၼေႃႈ။ ႁဝ်းၵေႃႈပဵၼ်သဵၼ်ႈလဵဝ်ၵၼ် ၸႂ်ႈ မႅၼ်ႈၶႃႈ ပဵၼ်သႅဝ်း ၸႂ်ႈ လဵဝ်ၵၼ်ဝႆႉၼႆၵေႃႈ မၼ်းၵေႃႈၸၢင်ႈမႃးထိုင်ႁဝ်းလႆႈၼၼ်ႉၼႃႇၼေႃႈ။ ဢေႃႈ ၶႃႈ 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 ၶႃႈ။ ပေႃးၼႆ မိူဝ်ႈၵႂႃႇလဵင်ႉလုၵ်ႈၼႆႉၶႃႈလူး ၵႂႃႇလဵင်ႉတီႈႁူင်းယႃ တီႈၼႆႈၵူၺ်းၶႃႈႁႃႉ။ ဢေႃႈ ႁူင်းလဵင်ႉႁူင်းယႃ တီႈၽၢၵ်ႇဝႆႉၼႆႉၵူၺ်းၶႃႈ။ ၵေႃႈ လဵင်ႉႁူင်းယႃ ၵိူတ်ႇယူဝ်းယူဝ်းၵူၺ်းၶႃႈ။ ၵွပ်ႈပိူဝ်ႈမႄႈၵေႃႈယူႇလီ လုၵ်ႈၵေႃႈယူႇလီ လုၵ်ႈၵေႃႈဢမ်ႇယႂ်ႇပူၼ်ႉ ႁဵတ်းၼႆ ပေႃးဝႃႈလင် 5 လိူၼ်ၼႆႉ မေႃႁႂ်ႈထိင်းဝၢၼ်ၶႃႈၼႃႇၼေႃႈ။ ဝၢၼ်တင်းလူင်တင်းလၢႆ မၢၵ်ႇမႆႉဝၢၼ်ၵေႃႈလီ ဢီႈသင်ၵေႃႈလီၼႆႉ ပေႃးႁဝ်းၵိၼ်ပူၼ်ႉၵေႃႈဢမ်ႇလႆႈၶႃႈၼႆႉ။ ဢႅပ်ႉပိူဝ်ႇၼႆႉ မၢၵ်ႇၵႅမ်ႈၶွင်ၼႆႉ ၶႃႈၵိၼ်လႆႈ 1 ႁူၺ်ႇၵူၺ်း။ ပေႃးၵိၼ်သၢမ်သီႇႁူၺ်ႇၼႆႉ ၵိူဝ်ဝၢၼ်ႁဝ်း ၼမ်ႉၵိူဝ်ဝၢၼ်ႁဝ်းတေၶိုၼ်ႈၼႆ လွၼ်ႉႁဝ်းတေပဵၼ် တူဝ်ႁဝ်း လွၼ်ႉတူဝ်ႁဝ်း တူဝ်လုၵ်ႈႁဝ်းတေယႂ်ႇၼႂ်းတွင်ႉႁႅင်းၼႃႇၼႆႉ မၼ်းတေၵိူတ်ႇယၢပ်ႇ။ ယွၼ်ႉၼၼ်လႄႈ လႆႈႁၢင်ႈႁႅၼ်း လႆႈထိင်းလီလီၼၼ်ႉၼႃႇ။ ပေႃးဝႃႈပူၼ်ႉမႃး 5 လိူၼ်ၼေႃႈၶႃႈၼေႃႈ ႁဵတ်းၼႆၵေႃႈ မႄႈ မေႃမႃးၸႅတ်ႈၵေႃႈ ဢူဝ်ႇၶေႇ မႄႈၵေႃႈယူႇလီ လုၵ်ႈၵေႃႈယူႇလီၼၼ်ႉၼႃႇ။ ႁဝ်းၵေႃႈ ၼင်ႇဢၼ်ႁဝ်းယိူင်းဢၢၼ်းဝႆႉဝႃႈ ၶႂ်ႈၵိူတ်ႇယူဝ်းယူဝ်းၵေႃႈ လႆႈၵိူတ်ႇယူဝ်းယူဝ်းၼၼ်ႉၶႃႈၼႃႇ။ ဢေႃႈ ၶႃႈ။ ဢေႃႈ ပေႃးၼႆၵေႃႈ တီႈမိူဝ်ႈႁဝ်းၵိၼ်ၼေႃႈၶႃႈၼေႃႈ ဝႃႈ ႁဝ်းတေၵိူတ်ႇယၢပ်ႇၼႆ ၵိူတ်ႇငၢႆႈၼႆၵေႃႈ မၼ်းၵေႃႈယူႇတီႈမိူဝ်ႈႁဝ်းၵိၼ်ပႃးၼၼ်ႉၼႃႇၼေႃႈ။ ဢေႃႈ ၸႂ်ႈၶႃႈ ၸႂ်ႈၶႃႈ ၸႂ်ႈၶႃႈ။ ၶႃႈ ၶႃႈ။ ယူႇတီႈႁဝ်းယူႇႁဝ်းၵိၼ်ၶႃႈၼေႃႈ။ ၶႃႈ ၶႃႈ။ ဝၢႆးႁႄႉလဵင်ႉမႃးၶႃႈလူး ဝၢႆးႁႄႉလဵင်ႉမႃး ႁၢမ်ႈပဵၼ်ၼွင်ႉႁဝ်းပဵၼ် 1 ဝၼ်းၼႃႇၼေႃႈ၊ 1 ဝၼ်း 2 ဝၼ်း 3 ဝၼ်း တေႃႇမႃးပဵၼ် 1 ဝူင်ႈ 2 ဝူင်ႈ တေႃႇမႃးပဵၼ် 1 လိူၼ်ၼႆႉ ၸွင်ႇလုမ်းလႃးယၢပ်ႇၶႃႈၼႆ တႃႇတင်းတူဝ်ၵဝ်ႇႁႄႉ တႃႇတင်းၼွင်ႉႁဝ်းဢွၼ်ႇႁဝ်းၼႆၶႃႈ။ဢေႃႈ။ ၽွင်းၼိူဝ်ႉလိူတ်ႈမႂ်ႇၶႃႈၼေႃႈ လုၵ်ႉတီႈႁူင်းယႃမႃးႁိူၼ်းၵမ်းလဵဝ်ၼေႃႈ။ ၵေႃႈၵမ်ႈၽွင်ႈႁွင်ႉမႄႈၼွၼ်းၾႆး ၵမ်ႈၽွင်ႈႁွင်ႉ ၵူၼ်းယူႇၾႆးၼႃႇၶႃႈၼေႃႈ ၼိူဝ်ႉလိူတ်ႈမႂ်ႇ။ ၶႃႈ။ ဢူဝ်ႈ တေလႆႈဝႃႈ ႁိုဝ်ၶႃႈလႃႇ တင်းပေႃႈတင်းမႄႈ လႆႈၽိုၵ်းပဵၼ်ၵူၼ်းမႂ်ႇမူတ်းဢေႃႈ ႁဵတ်းသင်ၼႆ ၶၢဝ်းယၢမ်းႁဝ်းၼႆႉ တေလႆႈဢဝ်လုၵ်ႈပဵၼ်ယႂ်ႇဢေႃႈၶႃႈၼႃႇၼေႃႈ။ လုၵ်ႈၼႆႉ 3 ၸူဝ်ႈမူင်းၼိုင်ႈပွၵ်ႈၵိၼ် ပေႃးၵိၼ်ယဝ်ႉၵေႃႈၼွၼ်း ၵိၼ်ယဝ်ႉၼွၼ်း ဢွၵ်ႇၼွၵ်ႈၵႃႈၼႆႉၶႃႈၼႃႇ။ ပေႃးၶဝ်ၼွၼ်း ၶဝ်ၵေႃႈၶတ်းၸႂ်ၼွၼ်းၸွမ်းၼႃႇၶႃႈၼႃႇ။ ႁဵတ်းသင်ၼႆ ပေႃးၶဝ်တိုၼ်ႇမႃးၵေႃႈ ၶဝ်ၵေႃႈလူဝ်ႇလုမ်းလႃးၶဝ်ၼႃႇၶႃႈၼႃႇၼေႃႈ။ ၵေႃႈ ပေႃးဝႃႈဢမ်ႇပွင်ႇၸႂ်ၵၼ် သၢၼ်မိုဝ်းၵၼ်တင်းသွင်ၽၢႆႇၼႆတႄႉ မႄႈၼႆႉတေၸႂ်သုၵ်ႉႁႅင်းၼႃႇ တေၶမ်ၸႂ် တေၶမ်ၸႂ် ႁႄႉၵေႃႈတေၸႂ်သုၵ်ႉ။ ပေႃးဝႃႈမႄႈၸႂ်သုၵ်ႉ ၼူမ်းႁၢမ်ႈပေႃးဢွၵ်ႇၼမ်။ ဢေႃႈ။ ပေႃးဝႃႈမႄႈဢမ်ႇၼွၼ်းဢိမ်ႇ မႄႈဢမ်ႇၼွၼ်းဢိမ်ႇၼႆၵေႃႈ ၼူမ်းၵေႃႈဢမ်ႇဢွၵ်ႇၼမ်။ ၶႃႈ။ ႁဵတ်းၼႆၶႃႈ။ ပေႃးဝႃႈပၼ်မႄႈၸႂ်သုၵ်ႉ ၼူမ်းၵေႃႈဢမ်ႇပေႃးဢွၵ်ႇၼမ်ၼႆၵေႃႈ လုၵ်ႈၶဝ်ၵေႃႈဢမ်ႇလႆႈၵိၼ်ဢိမ်ႇ။ ပေႃးလုၵ်ႈဢမ်ႇလႆႈၵိၼ်ဢိမ်ႇၼႆၵေႃႈ လုၵ်ႈၵေႃႈႁွင်ႉႁႆႈ။ ဢေႃႈ။ လုတ်ႇယူႇၼူမ်းၵူၺ်းၵႃႈ ၼူမ်းဢမ်ႇပေႃးတႃႇလုၵ်ႈၼႆၵေႃႈ လုၵ်ႈၵေႃႈႁွင်ႉႁႆႈ ႁႂ်ႈပဵၼ်ၵူၼ်းၸႃႉၼၼ်ႉၼႃႇ။ ၶႃႈ။ ၶဝ်ၵေႃႈလူဝ်ႇလႆႈ မိူဝ်ႈတႄႇ 3-4 ဝၼ်းၼႆႉၵေႃႈ လႆႈၽိုၵ်းဢဝ်ဢေႃႈ လႆႈၽိုၵ်းဢဝ် တင်းႁဝ်းမီးလုၵ်ႈမႃးၵေႃႈ ၸဵပ်းႁႄႉၶႃႈၼေႃႈ။ တင်းႁဝ်းယၢမ်ႈယူႇသွင်ၵေႃႉ မိူဝ်ႈလဵဝ်ပဵၼ်သၢမ်ၵေႃႉယဝ်ႉ ႁဝ်းတေဢဝ်လုၵ်ႈႁဝ်း ႁဵတ်းၸိူင်ႉႁိုဝ် လုမ်းလႃးၸိူင်ႉႁိုဝ်ၼႆ ၵွင်ႉၸႂ် မႆႈၸႂ်။ ၶႃႈ။ ႁႄႉၵေႃႈ မၢင်ပွၵ်ႈၵေႃႈ မိူၼ်ၸိူင်ႉၸႂ်လဵၵ်ႉဝႃႈ ႁဝ်းတေလုမ်းလႃးလႆႈႁႃႉ လဵင်ႉလႆႈႁႃႉၼႆ ဢၼ်ၼႆႉမၼ်းပဵၼ်ႁေႃႇမူၼ်းႁဝ်းၶႃႈၼႃႇ။ ၵမ်ႈၼမ်ၼမ်ပဵၼ်ၼေႃႈ မၼ်းပဵၼ်ႁေႃႇမူၼ်းႁဝ်း။ မိူဝ်ႈတႄႇႁဝ်းယူႇၼႂ်းတွင်ႉၼႆႉ မႆႈၸႂ် မိူဝ်ႈလဵဝ်ဢွၵ်ႇမႃးၼေႃႈ ႁဝ်းတေလဵင်ႉလႆႈသင်ႁႃႉၼႆ ႁဝ်းမႄႈတိုၼ်းဝူၼ်ႉၼမ်ႁင်းၵူၺ်း။ ႁႄႉၵေႃႈ ပေႃႈၵေႃႈပၼ်ႁႅင်းၸႂ် ဢေႃႈ ပေႃႈၵေႃႈတေလႆႈပၼ်ပဵၼ်ၵူၼ်းပၼ်ႁႅင်းၸႂ်လီလီ။ ဢေႃႈ ၼႆၼႃႇ ၸႂ်လဵၵ်ႉ ၸႂ်လဵၵ်ႉၸႂ်ၼွႆႉၵေႃႈ ၸၢင်ႈပေႃႇမႃးၼၼ်ႉၼႃႇၼေႃႈ ယွၼ်ႉဝႃႈႁေႃႇမူၼ်းႁဝ်း သူၼ်းပဵၼ်ၼၼ်ႉၼႃႇၼေႃႈ။ ဢေႃႈ။ ၸႂ်ႈၶႃႈ ၸႂ်ႈၶႃႈ။ ႁဵတ်းသင်ၼႆ မၢင်ပွၵ်ႈၵေႃႈ လၵ်ႉႁႆႈၼၼ်ႉၼႃႇ ႁႆႈဢမ်ႇမီးႁဵတ်ႇၽူၼ် ဢမ်ႇမီးလွင်ႈတၢင်းသင်ၼၼ်ႉၼႃႇ မိူၼ်ၼင်ႇ ၶေႃးၶူမ်ႁႃႉ ၸႂ်လဵၵ်ႉႁႃႉ ၵႂၢင်ႈၸႂ်ႁႃႉၼႆ ၵႆႉၵႆႉပဵၼ်ၼေႃႈ။ ၶႃႈၵေႃႈပဵၼ်ၼေႃႈ။ ဢေႃႈ ဢေႃႈ ၶႃႈ ၶႃႈ။ ၸႂ်ႈ ၼၼ်ႉၵေႃႈ ၸႂ်ႈ ပဵၼ်ပၢႆးၸႂ်မႄႈမႂ်ႇၼေႃႈ ပၢႆးၸႂ်မႄႈယူႇၽႆးမိူဝ်ႈမႂ်ႇၼၼ်ႉၼႃႇၼေႃႈ။ ဢေႃႈ ၶႃႈ ၶႃႈ။ ၵူၺ်းၵႃႈ ၵၢမ်ႇလီၸိူင်ႉႁိုဝ်ၼႆ ႁူင်းယႃၼႆႉ ႁမ်ႉ သိုပ်ႇၾူၼ်းမႃးၵူႈဝၼ်းၼေႃႈ။ မႄႈမိူဝ်ႈလဵဝ်ပဵၼ်ၸိူင်ႉႁိုဝ် မီးတၢင်းၵႂၢင်ႈၸႂ်ၸိူင်ႉႁိုဝ် လုၵ်ႈမိူၼ်ႁိုဝ် ၵိၼ်ၼူမ်းလီယူႇႁႃႉ သူၵိၼ်ဢီႈသင်လၢႆလၢႆ ႁႂ်ႈၼူမ်းသူဢွၵ်ႇၼမ်ၼႆ သူလူဝ်ႇၵိၼ်ၼမ်ႉၽၵ်းၸိူင်ႉၼႆ ၼမ်ႉမႆႈၸိူင်ႉၼႆ ၼမ်ႉၶိင်ၸိူင်ႉၼႆ ၼႃႈႁဵတ်းၼႆၼႃႈၼႆ ႁမ်ႉလီမဵဝ်း မၼ်းတေႁႅင်းၸႂ်တႃႇႁဝ်း။ မႄႈယႃႇမႆႈၸႂ်ၼႃႈ ႁဝ်းမီးမၢႆၾူၼ်း ဢၼ်ၼႆႉ ထူဝ်းလႆႈတႃႇသေႇ သိုပ်ႇၾူၼ်းလႆႈတႃႇသေႇ ဢၼ်ၼႆႉၵေႃႈ မၼ်းၵေႃႈလီ ၶဝ်တေသိုပ်ႇၾူၼ်းမႃး မွၵ်ႈႁႂ်ႈ 10 ဝၼ်းၼႆဢေႃႈ။ ဢေႃႈ ၶႃႈ ၶႃႈ။ ဢေႃႈ ဝႃႈႁဵတ်းၼင်ႇၼႆ ႁဝ်းၵေႃႈမီးလွင်ႈဢုၼ်ႇၸႂ်ၶႃႈၼႃႈၼေႃႈ။ ႁဝ်းမီး ၶႃႈ ဢိၼ်ႇၾေႃႇမေးသျိၼ်း ႁဝ်းယၢမ်ႈလႆႈႁဵၼ်းမႃးသေတႃႉၵေႃႈ ဢၼ်ၼႆႉမၼ်းႁမ်ႉပဵၼ်ၵၢၼ်ၶူပ်းမိုဝ်းႁဝ်း မႃးမီးၼႂ်းမိုဝ်းႁဝ်းၼႆႉ ၸႂ်ႈဢေႃႈ တေလႆႈပဵၼ်ႁိုဝ် တိုၼ်းတေလႆႈမီးသပ်ႉပွတ်ႉ ၵူၼ်းသပ်ႉပွတ်ႉၼၼ်ႉၶႃႈၼႃႈ။ ပိူဝ်ႈၼႆ ႁဝ်းၵေႃႈမႃးၶိုၼ်းတူၺ်း မိူဝ်ႈၽွင်းလႆႈ ၼိုင်ႈဝူင်ႈၵေႃႈလီ သွင်ဝူင်ႈၵေႃႈလီ တေႃႇထိုင် 2-3 လိူၼ်ၶႃႈၼေႃႈ ၼွင်ႉသူဝ်ႇၾီႇႁဝ်းၼႆႉၶႃႈ ပဵၼ် ၸွင်ႇမၼ်းပဵၼ်လုၵ်ႈဢွၼ်ႇတီႈႁႆႈငၢႆႈၼႆ ၵတ်းၼႆ ပဵၼ်ႁိုဝ်ၽွင်ႈၶႃႈ ၽွင်းၼၼ်ႉၶႃႈ။ ဢေႃႈၶႃႈ သူဝ်ႇၾီႇၼႆႉ ဢမ်ႇပေႃးသူႈႁႆႈၶႃႈၵူၺ်း။ ၶႃႈ။ ဢမ်ႇပေႃးသူႈႁႆႈ ဢမ်ႇပေႃးၵတ်း ဢမ်ႇပေႃးလဵင်ႉယၢပ်ႇၶႃႈၵူၺ်းၼႃႇ။ ၵူၺ်းၵႃႈဝႃႈ မိူဝ်ႈတႄႇတႄႇ ၼိုင်ႈဝူင်ႈလႄႈတႄႉ ပေႃႈႁႄႉမႄႈႁႄႉ ဢမ်ႇပႆႇတိုၵ်ႉၽိုၵ်းတူဝ်ၽိုၵ်းၸႂ်မႂ်ႇမႂ်ႇၼၼ်ႉၼႃႇၼေႃႈ။ ႁႄႉၵေႃႈ မိူဝ်ႈၽွင်းၼၼ်ႉ ပေႃႈလႄႈမႄႈၵေႃႈ ႁိူဝ်ႉၸႂ်ၽွင်ႈဢေႃႈ။ ၵွပ်ႈပိူဝ်ႈ ၼွၼ်းၵေႃႈ ဢမ်ႇလႆႈၼွၼ်းဢိမ်ႇ ႁႄႉ ဢမ်ႇလႆႈႁဵၼ်းႁူႉၵႂႃႇၸွမ်းလုၵ်ႈၼၼ်ႉၶႃႈၼႃႇ။ ႁဝ်းဢမ်ႇပႆႇႁူႉဝႃႈ လုၵ်ႈႁဝ်းတေလႆႈယူႇၸိူင်ႉႁိုဝ် ၵိၼ်ၸိူင်ႉႁိုဝ် ၸိူင်ႉၼၼ်ၶႃႈၼႃႇ။ ၼႆ ၽိူဝ်ႇလင် ၼိုင်ႈဝူင်ႈ သွင်ဝူင်ႈမႃးၵေႃႈ ႁဝ်းဝႃႈ ဢေႃႈ ပေႃးႁႂ်ႈမၼ်း ႁဝ်းတႅပ်းတတ်းဝႆႉ ၶၢဝ်းၼႆႉ မၼ်းလူဝ်ႇၵိၼ်ဢဝ်ၼႃႇ ၼႆ ႁဝ်းၵေႃႈ တေဢမ်ႇၸႂ်သုၵ်ႉဢႃႈ။ ၶၢဝ်းၼႆႉ မၼ်းလူဝ်ႇၼွၼ်းၼႃႇၼႃႇ ၼႆႉ ႁဝ်း ႁႂ်ႈႁဝ်းပွင်ႇၸႂ်လုၵ်ႈၼၼ်ႉၶႃႈၼႃႇ။ ပေႃးဢမ်ႇပွင်ႇၸႂ်လုၵ်ႈႁေ ပေႃးၵႂႃႇၵႂႃႇၵွင်ဝႃႈ ၵေႃႉၼၼ်ႉဝႃႈၼႆဝႃႈ ၵေႃႉၼႆႉဝႃႈၼႆဝႃႈၼႆၵေႃႈ ႁဝ်းၵေႃႈဢမ်ႇမႃးၾူဝ်းၵတ်ႉ တႃႇလဵင်ႉလုၵ်ႈႁဝ်းလႆႈၼၼ်ႉၶႃႈၼႃႇ။ ယဝ်ႉၵေႃႈ လီဝႃႈမီးႁဝ်းသွင်ၵေႃႉၵူၺ်း ႁဝ်းပွင်ႇၸႂ်ၵၼ် ႁေၵေႃႈ ထူပ်းဢမ်ႇပူၼ်ႉၼမ် ၵႂၢမ်းဢမ်ႇပူၼ်ႉၼမ် ဢၢႆႇတီႇယႃႇဢမ်ႇပူၼ်ႉၼမ် ႁဝ်းၵေႃႈထွမ်ႇမေႃႁေ ႁႃးသွင်ၵေႃႉႁေ ၸိူင်ႉၼႆၵေႃႈ ႁဝ်းၵေႃႈဢမ်ႇပေႃးလႆႈၸႂ်သုၵ်ႉဢီႈသင်ၶႃႈ။ တႃႇသူၽီၵေႃႈ ပဵၼ်လွၼ်ႉလဵင်ႉငၢႆႈဢေႃႈ လွၼ်ႉလဵင်ႉငၢႆႈ ဢမ်ႇပေႃးသူႈႁႆႈၶႃႈ။ ဢေႃႈ ၶႃႈ ၵေႃႈႁဵတ်းၼႆ ပေႃးမိူၼ်ၸိူင်ႉမိူင်းႁဝ်းၶႃႈၼေႃႈ ပေႃးၵၢင်ၶမ်ႈၵၢင်ၶိုၼ်းၵေႃႈ လုၵ်ႉႁွင်ႉလုၵ်ႉႁႆႈၸိူင်ႉၼႆ မီးမႃးၼၼ်ႉၼႃႇၼေႃႈ။ ၼႆႉၵေႃႈ ၵေႃႈ မၼ်းၵေႃႈၵဵဝ်ႇ တဵမ်ႁဝ်းလုမ်းလႃးမၢၼ်ႇတၢင်းၼၼ်ႉၼႃႇၼေႃႈ။ ဢေႃႈ ၶႃႈ ၶႃႈ။ ဢေႃႈ ၶႃႈ ဢေႃႈ ၶႃႈ။ ဢၼ်ပဵၼ်ဢၵျၢင်ႉသူဝ်ႇၾီႇႁဝ်းၶႃႈလူး ဝၢႆးလႆႈ 1 လိူၼ်ပၢႆ 2-3 လိူၼ်ၶႃႈၼေႃႈ တေႃႇထိုင် 1 ပီ ယၢင်ႇၸိူင်ႉၼႆမႃးၶႃႈ။ ပဵၼ်လုၵ်ႈဢွၼ်ႇလီႁၵ်ႉၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈ 1 လိူၼ် 2 လိူၼ်ၼႆႉၵေႃႈ ပႆႇႁူႉၸႅင်ႈလႅင်းဢီႈသင်တႄႉဢေႃႈၶႃႈ။ ၵူၺ်းၵႃႈဝႃႈ မၼ်းဢမ်ႇၶီႈႁႆႈႁေၵေႃႈ မိူၼ်ၸိူင်ႉမၼ်းပႂ်ႉလႆႈၼႃႇ မၼ်းပွင်ႇၸႂ်ၶႃႈ။ မိူၼ်ၸိူင်ႉဝႃႈ မၼ်းၶႂ်ႈၵိၼ်ႁႅင်း ၶႂ်ႈၵိၼ်ၼႃႇၼႆ မၼ်းတေႁွင်ႉႁႆႈၼၼ်ႉၶႃႈၼေႃႈ။ ႁွင်ႉႁႆႈၵေႃႈ ႁဝ်းၵေႃႈ ဢူဝ်ႇၶေႇ မႄႈႁူႉၼႃႇ ၶႃႈၼႆႉ ဢၼ်တီႈမေႃၶဝ်သင်ႇမႃးၼႆႉ ပေႃးလွၼ်ႉၼႆႉ 5 လိူၼ် 6 လိူၼ်ၼႆႉ ႁႂ်ႈတႄႇလၢတ်ႈတေႃႇၶဝ်ၼႆဝႃႈ ႁႂ်ႈသႅၼ်ႉၶဝ်လီ ႁႂ်ႈဢွၵ်းဢေႃၶဝ်ႁပ်ႉႁူႉ ႁႂ်ႈၶဝ်သႅဝ်းၶဝ်လီၼႆဝႃႈ။ တီႈတႄႉ ဢၼ်ၶႃႈပွင်ႇၸႂ်လႆႈဝႃႈ တီႈမိူဝ်ႈပႃးတွင်ႉႁဝ်းလၢတ်ႈတေႃႇၶဝ် ႁႂ်ႈၵႄႈတႃၶဝ်တင်းတူင်ႉလႆႈဢႃႈ။ ဢၼ်ၼႆႉ ၵိူတ်ႇမႃးပဵၼ်ၵူၼ်းဢႃႈဝႃႈ ႁႅင်းလႄႈ ၶဝ်တေဢမ်ႇႁပ်ႉႁူႉလႆႈ ဢၼ်ႁဝ်းလၢတ်ႈၼႆႉ။ ၶႃႈလၢတ်ႈတေႃႇတီႈမိူဝ်ႈမၼ်းၵိူတ်ႇဢႃႈ ဢူဝ်ႇၶေႇ မႄႈႁူႉၼႃႇ မႄႈတေၵႂႃႇဢဝ်ၽႃႈမႃးၵွၼ်ႇ ႁဵတ်းၼႆ တေလဵင်ႉၼႃႈၼႆႉ မၼ်းၵေႃႈယဵၼ်ၵႂႃႇႁင်းၵူၺ်းမၼ်းၶႃႈ။ ႁႅင်းလႄႈ ၶႃႈလၢတ်ႈတေႃႇတီႈမိူဝ်ႈမၼ်းတႄႇသၼ်ႇထေႇဢႃႈ မိူၼ်မၼ်းႁပ်ႉႁူႉဝႃႈ ဢူဝ်ႇၶေႇ မႄႈႁဵတ်းၸိူင်ႉၼႆ ႁဵတ်းၸိူင်ႉၼႆၼႃႇ မၼ်းၵေႃႈပႂ်ႉဝႆႉၼႃႇ ၵေႃႈလီဢၢမ်းဢူႈၼႃႇၼႆႉ။ ႁႅင်းလႄႈ ႁဝ်းလၢတ်ႈတေႃႇတီႈမိူဝ်ႈၼႂ်းပႃးတွင်ႉ ၵိူတ်ႇမႃးၵေႃႈ လၢတ်ႈတေႃႇၵမ်းလဵဝ် ႁေၵေႃႈ ၶွမ်ႇမိဝ်ႇၼီႇၶဵတ်ႉၵၼ်တင်းမၼ်းၼၼ်ႉၶႃႈၼႃႇၼေႃႈ။ ႁေၵေႃႈ မၼ်းၵေႃႈပႂ်ႉလႆႈၼႃႇ။ မႃးပေႃးၵေႃႈ ၶႃႈတိုၵ်ႉဢၢပ်ႇၼမ်ႉႁူဝ်ႁႃႉ တေမႃးၸဵတ်ႉတူဝ်ႁႃႉ ပေႃးၶဝ်ဢုမ်ႈဝႆႉႁႃႉ မၼ်းၵေႃႈႁွင်ႉႁႆႈငႄႈငႄႈၼေႃႈ ဝႃႈတွင်ႉမႆႈၼႆ။ ဢူဝ်ႇၶေႇ ပေႃးဝႃႈသဵင်ဢၼ်ၼႆႉ မၼ်းၵူၼ်ႈမၼ်းယၢမ်းဢႃႈ သဵင်ဢၼ်ၼႆႉ မၼ်းတွင်ႉမႆႈဢႃႈၼႆ ပေႃးႁူႉဝႃႈ ပေႃးဢွၵ်ႇမႃးၸူးမႄႈ ၵမ်းၼႃႈ မႄႈတေၼုင်ႈသိူဝ်ႈၶူဝ်း ၵမ်းၼႃႈ တေမႃးလဵင်ႉၼူမ်းလုၵ်ႈ မၼ်းၵေႃႈယဵၼ်ၼႃႇ။ ဢၼ်ၼႆႉမၼ်းၵေႃႈ တေလႆႈဝႃႈ ႁိုဝ် ၵုသူဝ်ႇႁဝ်းၵေႃႈပႃးႁႃႉ ႁဝ်းတေႁၢင်ႈႁႅၼ်းတူဝ်ဝႆႉလီလႄႈႁႃႉၵေႃႈ ဢမ်ႇႁူႉၶႃႈဝႃႈ။ ၶႃႈ လီဢေႃႈ လဵင်ႉငၢႆႈ ဢမ်ႇပေႃးငေႃးငႄး ဢမ်ႇပေႃးႁႆႈၶႃႈ။ ယဝ်ႉၵေႃႈ ၽိူဝ်ႇလဵင်ႉလုၵ်ႈၶႃႈၼေႃႈ ဢၼ်တီႈၵေႃႉပဵၼ်ပေႃႈၶႃႈလူး မိူၼ်ၼင်ႇပီႈၸၢႆးလူးၶႃႈလူး တိုၵ်ႉလႆႈႁႆႇတိင်ႇၼႆယူႇႁႃႉ မိူဝ်ႈပဵၼ်လိူၼ်တေႃႇထိုင် 3-4 5 လိူၼ်ၶဝ်ၵၼ်ၼေႃႈ ၸိူင်ႉၼႆ တိုၵ်ႉလႆႈႁဵတ်းပၼ်ပုင်ႇမၢၼ်ႇၶွင်ၶႃႈ ၸိူင်ႉၼႆၶႃႈဢေႃႈ။ ဢေႃႈ ဢမ်ႇမီးဢႃႈၶႃႈ။ ဝၢႆးၵိူတ်ႇႁေၵေႃႈ ဝၢႆးၵိူတ်ႇႁေၵေႃႈ လုမ်းလႃးမႄႈ လုမ်းလႃးမႄႈၼမ်ႁႂ်ႈပိူၼ်ႈ ႁဵတ်းသင်ၼႆ ၵမ်းၵမ်းၵေႃႈ ပေႃးလွၼ်ႉၵိၼ်ၼူမ်း ႁႂ်ႈမၼ်းတွင်ႉမႆႈၶဝ်ၶႃႈၼႃႇၼေႃႈ။ ၶႃႈ လွင်ႈတေၵိၼ်ၶဝ်ႈႁႃႉ လွင်ႈၵိၼ်ၶဝ်ႈၸိူဝ်းၼႆႉ မၼ်းၵေႃႈဢဝ်ပုၼ်ႈၽွၼ်းမူတ်းၶႃႈ။ ႁဝ်းၵေႃႈဢမ်ႇလႆႈဝူၼ်ႉသင်ဝႃႈ ႁဝ်းတွင်ႉမႆႈဢႃႈၼႃႇ ႁဵတ်းမႃးပၼ်ႁဝ်း ႁဝ်းဢမ်ႇဝႃႈ ပေႃးဝႃႈၵိၼ်ၼူမ်းယဝ်ႉ ႁဝ်းတွင်ႉမႆႈ မၼ်းၵေႃႈႁၢင်ႈႁႅၼ်း ၶဝ်ႈၽၵ်းမႃးပၼ် ဢၼ်မီးဢဵၼ်မီးႁႅင်းၼႃႇၶႃႈၼေႃႈ။ ဢေႃႈၶႃႈ ၶႃႈ ၶႃႈ။ ယဝ်ႉၵေႃႈ ပေႃးဝႃႈ မိူဝ်ႈႁဝ်းဢမ်ႇယူႇၼႆၵေႃႈ မိူဝ်ႈႁဝ်းဢမ်ႇယူႇ ႁဝ်းၵေႃႈဢွၵ်ႇၼွၵ်ႈႁႃႉ ၵေႃႈႁွင်ႈၼမ်ႉႁႃႉၼႆၵေႃႈ ပေႃႈၵေႃႈလုမ်းလႃး တေလႆႈဝႃႈ ႁိုဝ် လိူဝ်ႁေဝႃႈ ဢမ်ႇမီးၼူမ်းၼႆၶႃႈၼႃႇ ပေႃႈသူၽီၼႆႉ လုမ်းလႃးလႆႈမိူၼ်မႄႈမၼ်းမူတ်းယဝ်ႉၶႃႈ။ ႁဵတ်းၼၼ်ၵေႃႈ ႁဵၼ်းႁူႉ မၼ်းၵေႃႈၵႂႃႇႁဵၼ်းၶလၢတ်ႉၸွမ်းၶႃႈၼႃႇၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ မိူၼ်ၸိူင်ႉဝႃႈ လႆႈပွႆႇဝၢင်းၸႂ်ဝႆႉယူႇ ဢွၵ်ႇၼွၵ်ႈၼႄႇ ၶဝ်ႈႁွင်ႈၼမ်ႉၼႄႇ ဢၢပ်ႇၼမ်ႉၼႄႇ ၼႆၵေႃႈ ဢမ်ႇလႆႈၸႂ်တိတ်းဝႃႈ ဢူဝ်း လုၵ်ႈတေပဵၼ်ႁိုဝ် တွင်ႇပေႃႈမၼ်းတေမေႃတူၺ်းၼႄႇ မၼ်းမီးၾီႇလိင်ႇဢၼ်ၼၼ်ႉၶႃႈ မၼ်းမီးၾီႇလိင်ႇဝႃႈ ဢူဝ်ႇၶေႇ တမ်းၸႂ်ၼႃႇ ၸိူင်ႉၼၼ်ၶႃႈ။ ဢေႃႈ ၼႆႉၼႃႇ ႁဝ်းၵေႃႈဢမ်ႇလႆႈဝူၼ်ႉၵႂၢင်ႈ ၸိူင်ႉၼႆၶႃႈ။ ၶႃႈ။ မိူဝ်ႈၼၼ်ႉၶႃႈလူး ဢၼ်မိူဝ်ႈၼွင်ႉသူဝ်ႇၾီႇႁဝ်းလူး မွၵ်ႈ ၼၼ်ႉၵေႃႈ တႄႇဢဝ်လိူၼ်တေႃႇထိုင် ၼၼ်ႉၵေႃႈ 7, 8, 9 လိူၼ်ၶဝ်ၶႃႈၼေႃႈ ဢၼ်လႆႈၽၢင်ႉလိူဝ်ပိူၼ်ႈၼႆႉ ပဵၼ်သင်ၶႃႈ။ ဢၼ်လႆႈၽၢင်ႉလိူဝ်ပိူၼ်ႈ သဵတ်ႈတီႈလႂ်ၶႃႈ လွၼ်ႉ ႁဵတ်းၼႆ လွၼ်ႉၼႆႉ ပေႃးတေႃႇထိုင် 1 ၶူပ်ႇၼႆႉ ၶဝ်ၵေႃႈတေၵိၼ်ႁေ ၼွၼ်းႁေ ဢွၵ်ႇၼွၵ်ႈႁေ ၵိၼ်ႁေ ၼွၼ်းႁေ ဢွၵ်ႇၼွၵ်ႈႁေ ၵႃႈၼႆႉၶႃႈၼႃႇ လွၼ်ႉၼႆႉ။ ဢေႃႈ ၵူၺ်းၵႃႈ တေလႆႈၽၢင်ႉၼႆႉ ပဵၼ်မႄႈ ငေႃႈမႄႈ လူဝ်ႇလႆႈၵိၼ် မိူၼ်ၸိူင်ႉဝႃႈ ဢၼ် ဝၼ်းၼၼ်ႉ မီးပွင်ႈၶႃႈၼေႃႈ ၶႃႈၵိၼ်ယႃႈ ဢၼ်ၽူမ်ႇဢိတ်းမၢၵ်ႇၶႃႈ ႁေၵေႃႈ လွၼ်ႉၼႆႉၵေႃႈ တွင်ႉၵႅၼ်ႇၼႃႇ တွင်ႉၵႅၼ်ႇ ႁေၵေႃႈ ဢမ်ႇၼွၼ်းလႆႈ ၶႃႈ ႁေၵေႃႈ လႆႈ ၵႃႈၼႂ်းတွင်ႉမၼ်းၼၼ်ႉ မူတ်းၵႃႈ မၼ်းတွင်ႉမၼ်းၵႂႃႇပႅတ်ႈၵေႃႈ မၼ်းၵေႃႈ ဢမ်ႇယူႇလီၼႃႇၶႃႈၼေႃႈ ႁွင်ႉႁႆႈၼႃႇၶႃႈၼႃႇ ယၢမ်ႈပဵၼ်ပွၵ်ႈၼၼ်ႉ ပွၵ်ႈလဵဝ်ၵူၺ်း။ တၢင်းၵိၼ်မႄႈၼႆႉၵေႃႈ လႆႈဝႆႉသတိၼႃႇၶႃႈ ပဵၼ်ႁိုဝ်မၼ်းထိုင်လုၵ်ႈမူတ်းၶႃႈ မၼ်းထိုင်လုၵ်ႈမူတ်းၶႃႈ။ ၶႃႈ မိူဝ်ႈလဵဝ်ၶႃႈလူး သူဝ်ႇၾီႇႁဝ်း လၢႆလၢႆၶူပ်ႇဝႃႈၶႃႈၼႆႉ ၸဵမ်ၵၢၼ်ႁဵၼ်းၸိူင်ႉၼႆၶႃႈၼေႃႈ ၸိူင်ႉၼႆၼႆႉ ပဵၼ်ဝႆႉၸိူင်ႉႁိုဝ်ၽွင်ႈၶႃႈ။ မိူဝ်ႈလဵဝ် သူဝ်ႇၾီႇ 3 ၶူပ်ႇယဝ်ႉၶႃႈ မၼ်းၵေႃႈလႅတ်းသႅဝ်းပဵင်းလွၼ်ႉ 3 ၶူပ်ႇယဝ်ႉၶႃႈ မၼ်းၵေႃႈႁဵၼ်းလႆႈၵႂႃႇလႆႈ မိူၼ်လႅတ်းသႅဝ်းလႆႈပဵင်းလွၼ်ႉ 3 ၶူပ်ႇယဝ်ႉၶႃႈ။ ၵူၺ်းၵႃႈဝႃႈ တေလႆႈဝႃႈႁိုဝ် ပဝ်ႉမၢႆဢၼ်ပဵၼ်ၼႃႈႁိူၼ်းၶွင်ႁဝ်း ႁဝ်းပေႃႈမႄႈလုၵ်ႈလႄႈ ပဝ်ႉမၢႆႁဝ်းမီးဝႆႉဝႃႈ ႁဝ်းဢမ်ႇဢဝ်ၾူၼ်းႁႂ်ႈလဵင်ႉလုၵ်ႈဢွၼ်ႇ ႁဝ်းတေဢဝ်ပပ်ႉႁႂ်ႈလဵင်ႉလုၵ်ႈဢွၼ်ႇ ၸိူင်ႉၼႆၶႃႈ။ ၶႃႈၵေႃႈ ၶတ်းၸႂ်တတ်းၾူၼ်း ႁဝ်းၵေႃႈ မီးထီႇဝီႇၼႆႉၵေႃႈ ပၼ်ပီႈပၼ်ၼွင်ႉပႅတ်ႈ တိုၼ်းဝႆႉထီႇဝီႇ တေတူၺ်းၾူၼ်းၼႆႉၵေႃႈ လၵ်ႉတူၺ်းဢဝ် မဵဝ်းၼႆႉၶႃႈၼေႃႈ။ ႁဵတ်းၼၼ် တေႃႇထိုင်မိူဝ်ႈလဵဝ်တႄႉ သူပီႈၵေႃႈ ပႆႇမေႃတူၺ်းၾူၼ်းၶႃႈ တေႃႇထိုင် 3 ၶူပ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ပပ်ႉၵေႃႈ ႁႂ်ႈၶဝ်ႁၵ်ႉပပ်ႉၼႃႇၶႃႈၼေႃႈ။ တေမိူဝ်ႈ 4 လိူၼ်ၶႃႈ တေဢၢၼ်ႇပပ်ႉပၼ် ႁူႉႁဵမ်ႁူႉႁႂ်ႈၶႃႈယဝ်ႉ။ ၶႃႈၵေႃႈ တေဢၢၼ်ႇပၼ်ပပ်ႉ ၵူႈၶမ်ႈၵူႈၶမ်ႈ ႁႂ်ႈမႅၼ်ႈၶၢဝ်းယၢမ်း ပေႃးတေဢၢၼ်ႇ ၸမ်တေၼွၼ်းၵေႃႈ ၸမ်တေၼွၼ်းၵူႈၶမ်ႈ ႁႂ်ႈမၼ်းပဵၼ်တၢင်းယၢမ်ႈမၼ်းတႄႉၶႃႈၼႃႇ။ ဢေႃႈၶႃႈ ပေႃးဝႃႈမၼ်းၸီႉၸွမ်းပပ်ႉႁႃႉ ႁဵတ်းသင်ႁႃႉ မၼ်းပႆႇလၢတ်ႈၸွမ်း ၸီႉၸွမ်းပပ်ႉႁႃႉၼႆ ႁဝ်း လုၵ်ႈၵေႃႈသူၼ်ၸႂ်ၼႃႇ ၼႂ်းသီလႅင်သီၶဵဝ်ၼႆႉ ႁဝ်းၵေႃႈယုၵ်ႉယွင်ႈမၼ်းတၢင်းလီၼႃႇ ဢၼ်လီၼႆႉ လၢတ်ႈႁႂ်ႈပေႃးၶႃႈ။ ၶႃႈ ၵဵဝ်ႇၵပ်းလူၺ်ႈပပ်ႉၶႃႈၼႃႇၼေႃႈ ႁႂ်ႈၶဝ်မေႃႁၵ်ႉပပ်ႉ ႁႂ်ႈၵေႃႈ မိူဝ်ႈလဵဝ်ၼႆႉလႄႈ ပေႃးၶႂ်ႈႁၢမ်ႈဢဝ် လုၵ်ႈဢိူၺ်း ၵမ်းၵွၼ်ႇလႄႈ ၵိၼ်ၶဝ်ႈတွင်ႈတူၺ်းပပ်ႉဢၼ်ၼႆႉ ႁႂ်ႈၼႆဢေႃႈ ႁႂ်ႈၼႆ မၼ်းလႆႈၸႂ်ပပ်ႉၼႃႇၶႃႈ။ ႁဝ်းလဵင်ႉလုၵ်ႈ မိူၼ်ဢၼ်တီႈၶႃႈၵႂႃႇႁဵၼ်းမႃး လဵင်ႉလုၵ်ႈတူၺ်းၼင်သိုဝ် ဢေႃႈ ႁႂ်ႈၼၼ်ၶႃႈ။ ၶႃႈ ဢၼ်လၢတ်ႈတေႃႇ သူဝ်ႇၾီႇၶႃႈၼေႃႈ ဢၼ်မႄႈလၢတ်ႈတေႃႇ တင်းဝၼ်းၼၼ်ႉ တေလၢတ်ႈတေႃႇၽႃႇသႃႇဢီႈသင်လၢႆၽွင်ႈၶႃႈၼေႃႈ ၵမ်ႈၼမ်။ ဢၼ်ၼၼ်ႉၵေႃႈ ၶႃႈယၢမ်ႈဝူၼ်ႉၵႂၢင်ႈပွၵ်ႈ ၶႃႈဝူၼ်ႉၵႂၢင်ႈႁေၵေႃႈ ၶႃႈဢမ်ႇၼႄႉၸႂ် ၶႃႈဢမ်ႇၼႄႉၼွၼ်းႁေၵေႃႈဝႃႈ ၶႃႈဝႃႈ ၶႃႈၵႂႃႇတိူင်ႇပၢင်မေႃ လွင်ႈၽႃႇသႃႇၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ ႁဝ်းယူႇမိူင်းပိူၼ်ႈၵေႃႈ ပဵၼ်ၵႂၢမ်းထႆးထႅင်ႈၶႃႈၼေႃႈ၊ ၵႂၢမ်းဢင်းၵိတ်ႉၵေႃႈ လူဝ်ႇမေႃ၊ ၵႂၢမ်းၶႄႇၵေႃႈ လူဝ်ႇမေႃၼႃႇ၊ မႄႈၵေႃႈ ပဵၼ်တႆးၼႃႇ ၼႆၸိူင်ႉၼၼ်ၶႃႈၼႃႇၼေႃႈ။ ယဝ်ႉၵေႃႈ ႁဝ်းယူႇမိူင်းမၢၼ်ႈ ႁဝ်းၵေႃႈ လူဝ်ႇမေႃၵႂၢမ်းမၢၼ်ႈၽွင်ႈၼႆ ၶႃႈၵေႃႈ ဝူၼ်ႉၵႂၢင်ႈၼႃႇ၊ ဝူၼ်ႉၵႂၢင်ႈ ၶႃႈၵေႃႈ ၵႂႃႇတိူင်ႇပၢင်မေႃ မေႃဢၼ်ပၢႆးၸႂ်ၽၢႆႇလွၼ်ႉၼၼ်ႉၶႃႈၼႃႇၼေႃႈ၊ ႁႂ်ႈမၼ်းၼႄႉၸႂ်ဢႃႈ၊ ယႃႇႁႂ်ႈၶႃႈဝူၼ်ႉၵႂၢင်ႈၼႃႇ။ ၶႃႈၵေႃႈ မေႃဝႃႈ ဢၼ်လီသေပိူၼ်ႈၼႆႉ ၵႂၢမ်းမႄႈဝႃႈ ၵႂၢမ်းတၢင်ႇမဵဝ်းၼႆႉၼႆဝႃႈ ဝႆႉပဵၼ်ၵႂၢမ်းထီႉသွင်မူတ်းၼႆဝႃႈ၊ ၵႂၢမ်းမႄႈၼႆႉ လီသေပိူၼ်ႈၼႆ ႁႂ်ႈလၢတ်ႈတေႃႇပဵၼ် ႁဝ်းပဵၼ်တႆးၵေႃႈ လၢတ်ႈၵႂႃႇၵႂၢမ်းတႆးတိၵ်းတိၵ်း။ ဢေႃႈ ၸိူင်ႉၼႆၼႆၶႃႈ။ ၵူၺ်းၶႃႈ လွၼ်ႉၼႆႉ ႁပ်ႉလႆႈၵူႈၽႃႇသႃႇၶႃႈ။ မိူဝ်ႈၽွင်းၼုမ်ႇၵႃႈႁိုဝ်လီၵႃႈၼၼ်ႉၼႃႇ လွၼ်ႉၼႆႉ လီတႄႉ ႁဝ်းလႆႈႁႃႈႁူၵ်းၽႃႇသႃႇယဝ်ႉ။ ၵူၺ်းၵႃႈဝႃႈ မေႃဝႃႈ ႁႂ်ႈဢဝ်ၵႂၢမ်းမႄႈဢွၼ်တၢင်း ပိုၼ်ႉထၢၼ်မၼ်း ႁႅင်းလႆႈဢဝ်ၵႂၢမ်းမႄႈလႃႇၼႆ ႁႂ်ႈၶဝ်မၼ်ႈၸႂ် ႁႂ်ႈၶဝ်ႁူႉဝႃႈ ၵဝ်ၼႆႉပဵၼ်ၵူၼ်းၸၢဝ်းၶိူဝ်းဢီႈသင် ႁႂ်ႈၶဝ်မၼ်ႈၸႂ်တေႃႇၸူဝ်ႈဢသၢၵ်ႈၶဝ်။ ဢမ်ႇၸႂ်ႈဝႃႈ ပေႃႈလၢတ်ႈဢင်းၵိတ်ႉ မႄႈႁၢမ်ႈလၢတ်ႈတႆး ပေႃႈထဝ်ႈမႄႈထဝ်ႈႁၢမ်ႈလၢတ်ႈထႆး ၸိူင်ႉၼႆၼႆႉ လွၼ်ႉၵႂၢင်ႈၶႃႈဝႃႈ။ လွၼ်ႉၵႂၢင်ႈႁေ ႁႂ်ႈပဵၼ် တေယဵၼ်းပဵၼ်လွၼ်ႉ ၼၢၼ်းလၢတ်ႈၵႂၢမ်း ၼၢၼ်း တေလႆႈဝႃႈႁိုဝ် ပေႃးႁၼ်ၵေႃႉၼႆႉ တေလႆႈလၢတ်ႈၵႂၢမ်းထႆး ၵႂၢမ်းဢင်းၵိတ်ႉၼၼ်ႉ မၼ်းတေလႆႈဝူၼ်ႉႁႅင်း မၼ်းၼၢၼ်းတွပ်ႇၶႃႈ ၼၢၼ်းရႅတ်ႉပွၼ်ႉ။ ဢေႃႈ ယွၼ်ႉၼၼ်လႄႈ ဢဝ်ဢၼ်လွင်ႈယႂ်ႇႁႂ်ႈပိူၼ်ႈ ႁိူၼ်းႁဝ်းၼႆႉ လၢတ်ႈၵႂၢမ်းတႆးၵူၺ်း။ တိုၵ်ႉႁႃမီးမွၵ်ႈ 2 လိူၼ်ၼႆႉၵူၺ်းၶႃႈယဝ်ႉ။ ဢေႃႈ မိူဝ်ႈၽွင်းမၼ်း 2 ပီၼႆႉၶႃႈယဝ်ႉ တိုၵ်ႉလၢတ်ႈၵႂၢမ်းထႆး။ ဢလူဝ်း ဝႆးၼႃႇၶႃႈ ၵႂၢမ်းႁႅင်းၼႆႉ မၼ်းလၢတ်ႈလႆႈဝႆးၼႃႇၶႃႈ ၵႂၢမ်းထႆးၼႆႉၼႃႇ။ တိုၵ်ႉႁႃလၢတ်ႈမိူဝ်ႈ 2 ပီၼႆႉၵူၺ်း။ ယဝ်ႉၵေႃႈ ၵႂၢမ်းဢင်းၵိတ်ႉၵေႃႈ ဢိတ်းဢွတ်းၼၼ်ႉၶႃႈၼႃႇ။ ၶႃႈ ၶႃႈ။ မၼ်းသၢင်ႈလွင်ႈ ၶွၼ်ႇၾီႇတႅၼ်ႉ ဝႃႈ သႅပ်ႉဢႅတ်ႉသထရိမ် ၶွင်လွၼ်ႉၼႆႉ ဝႃႈမေႃဝႃႈ ယႃႇပေဝူၼ်ႉၵႂၢင်ႈဢီႈသင် ဢဝ်ၽႃႇသႃႇမႄႈဢၼ်လဵဝ်ၼႆႉ ဝႃႈၸိူင်ႉၼႆ။ ႁဵတ်းၼႆ ၶဝ်ၵေႃႈ တွင်ႈလႆႈမဝ်ၸႂ် ႁႄႉၵေႃႈ ၶဝ်ၵေႃႈ တေလႆႈၵႂႃႇမႅၼ်ႈသဵၼ်ႈတၢင်းၼၼ်ႉၶႃႈၼေႃႈ။ ပေႃးဝႃႈ ၶဝ်ဢမ်ႇၼႄႉၸႂ်ၼႆၵေႃႈ ၶဝ်ၵေႃႈ တိုင်ႇပၢၼ်ၵူၼ်းဢၼ်ၶဝ်ပဵၼ် ပရူဝ်ႇၾႅတ်ႉသျိၼ်ႇၼႄႇ ၼၼ်ႉၶႃႈၼႃႇ။ ၶႃႈ ၶႃႈ။ ယႃႇပေလၢမ်းဢဝ်ႁင်းၵူၺ်း ယႃႇပေၵႂႃႇတိုင်ႇပၢၼ်ဢဝ်ၵူၼ်းႁိမ်းႁွမ်း ဢၼ်ၶဝ်ဢမ်ႇၼႄႉၸႂ်ၼၼ်ႉၶႃႈၼႃႇ။ ယွၼ်ႉၼၼ်လႄႈၶႃႈ လႄႈ တိုင်ႇပၢၼ်မေႃၵေႃႈ ဢေႃႈ ပဵၼ်ၸိူင်ႉတၢင်းလီ။ ယွၼ်ႉၼၼ်လႄႈ သူၽီၵေႃႈ လၢတ်ႈၵႂၢမ်းတႆး မိူၼ်ၵူၼ်းယူႇမိူင်းတႆးဢႃႈၶႃႈ။ ဢေႃႈ ၶႃႈ ၶႃႈ။ လၢႆးလုမ်းလႃးလွၼ်ႉၼႆႉ မီးသွင်ယၢင်ႇ။ ဢၼ်ၼႆႉၶႃႈ ၵႂႃႇႁဵၼ်းမႃးတီႈဢႃႇၸၢၼ်ၶဝ် ဢၼ်ၵဵဝ်ႇၵပ်းလူၺ်ႈပၢႆးၸႂ်လုၵ်ႈဢွၼ်ႇၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၶႃႈ ၵႂႃႇႁဵၼ်းမႃးပဵၼ်ၶွတ်ႉၶႃႈ မိူဝ်ႈတႄႇတႄႇ 4 လိူၼ်ၶႃႈၼႃႇၼေႃႈ။ ၶႃႈၵေႃႈလႆႈဢွၵ်ႇၵၢၼ်ၼႆႉၶႃႈ ၶႃႈလႆႈၶိုၼ်းလၢတ်ႈထႅင်ႈၵမ်းၼေႃႈ။ ဝႃႈ ႁဵတ်းသင်လႄႈၶႂ်ႈမီးလုၵ်ႈၼၼ်ႉၶႃႈၼႃႇ။ ၶဝ်ထၢမ်ၵၼ် ႁဵတ်းသင်လႄႈႁဝ်းၶႂ်ႈမီးလုၵ်ႈ။ ႁဝ်းၵေႃႈဝူၼ်ႉဝႃႈ တိုၼ်ႈတိုၼ်ႈ မိူၼ်ၵူၼ်းၵူႈၵေႃႉဝႃႈ ႁဝ်းၶႂ်ႈသိုပ်ႇတၢႆ ၸိူဝ်ႉၶိူဝ်းႁဝ်း ၸိူဝ်ႉၶိူဝ်းႁဝ်းၵေႃႈလီ ၸိူဝ်ႉၶိူဝ်းသူၵေႃႈလီ ၸိူဝ်ႉၶိူဝ်းႁဝ်းၵေႃႈလီ ႁဝ်းၶႂ်ႈမီး မိူၼ်ၸိူင်ႉဝႃႈ ၼေႃႇတႅၼ်းၶိူဝ်းၼၼ်ႉၼႃႇ။ ၼၼ်ႉၼႃႇၼေႃႈ ႁဝ်းၵေႃႈဝူၼ်ႉၸိူင်ႉၼႆ တိုၼ်ႈတိုၼ်ႈၼႆၶႃႈ။ ႁိုဝ်ႁဵတ်းၼၼ် ႁဝ်းၵေႃႈထၢမ်တူဝ်ၸဝ်ႈၵဝ်ႇ ၼိုင်ႈ ၶႃႈဢမ်ႇလႆႈႁဵတ်းၵၢၼ် ၶႃႈၵေႃႈလႆႈဝူၼ်ႉထၢမ် ၵႂၢမ်းထၢမ်တူဝ်ၸဝ်ႈၵဝ်ႇၼမ်မႃး ႁဵတ်းသင်လႄႈၶႂ်ႈမီးလုၵ်ႈလႃႇ ပဝ်ႉမၢႆႁဝ်းပဵၼ်ဢီႈသင်ၼၼ်ႉၶႃႈၼေႃႈ။ ႁဵတ်းၼၼ် ၶႃႈၵေႃႈလႆႈမီးတိုဝ်ႉတၢင်း မီး ၶွႅတ်ႉသျိၼ်ႇ ၼမ်ၼႃႇၼႆႉ ဢွၵ်ႇဢွႆႇ ၶႃႈၵေႃႈလႆႈၶိုၼ်ႈၶလၢတ်ႉတီႈဢႃႇၸၢၼ်ၼၼ်ႉၼႃႇ ဢႃႇၸၢၼ်ပရသိူတ်ႇ ဢႃႇၸၢၼ်ပရသိူတ်ႇၼႆႉ မၼ်းၸိုဝ်ႈယႂ်ႇၼႃႇၶႃႈ ၼႂ်းမိူင်းထႆးၼႆႉ ၵဵဝ်ႇၵပ်းလူၺ်ႈပၢႆးၸႂ်လုၵ်ႈဢွၼ်ႇ တေလႆႈပူၵ်းပွင်လွၼ်ႉၸိူင်ႉႁိုဝ်ၼႃႇၶႃႈ။ ဢႃႇၸၢၼ်ၶဝ်ၵေႃႈလၢတ်ႈဝႃႈ လၢႆးလဵင်ႉလွၼ်ႉၼႆႉ မီးသွင်ဢၼ်ဝႃႈ လုမ်းလႃးလႄႈပူၵ်းပွင်ၼႆဝႃႈ။ ၵမ်ႈၼမ်ၼမ် လုမ်းလႃးၼႆႉၼႃႇ ႁဵတ်းႁႂ်ႈယႃႇႁႂ်ႈမၼ်းပဵၼ်ၸဵပ်းပဵၼ်သႅပ်ႇ ယႃႇပေတူၵ်းပေလူမ်ႉ ႁႂ်ႈမၼ်းၵေႃႈယႂ်ႇၵႂႃႇဝၼ်းလႂ်ဝၼ်းၼၼ်ႉ ဢၼ်ၼႆႉပဵၼ်လၢႆးလုမ်းလႃးၼႆဝႃႈ။ လၢႆးပူၵ်းပွင်လွၼ်ႉၼႆႉ တေႁဵတ်းႁႂ်ႈၶဝ်ပဵၼ်ၵူၼ်းမီးပဝ်ႉမၢႆ ဢၼႃႇၶူတ်ႉၶဝ်ၼႆႉၼေႃႈ တေမိူဝ်းၼႃႈၶဝ်ၼႆႉၶႃႈ ပေႃးၶဝ်ၵေႃႈယႂ်ႇမႃး ၶဝ်တေလႆႈမီးပဝ်ႉမၢႆ ႁႂ်ႈၶျတ်ႉၸဵၼ်ၼႂ်းဢွၵ်းဢေႃၶဝ်။ ဢၼ်ၼၼ်ႉပိူၼ်ႈႁွင်ႉပူၵ်းပွင်ၼႆဝႃႈ လၢႆးပူၵ်းပွင် ဢၼ်ၼႆႉပိူၼ်ႈႁွင်ႉဝႃႈ ES ၶႃႈ 21st century skill လွၼ်ႉဢၼ်ၵိူတ်ႇမႃးၼႂ်း alpha generation ၶႃႈၼေႃႈ alpha generation ၼႆႉ မေႃလၢတ်ႈဝႃႈ 2010 တေႃႇထိုင် 2025 ပေႃးလွၼ်ႉၼႂ်းၵႄႈၼႆႉ ၵိူတ်ႇမႃးၼႆႉ တေလႆႈမီး 21st century skill ၼႃႇၶႃႈၼေႃႈ။ ပေႃးဝႃႈမီး skill ဢၼ်ၼႆႉၼႆႉ မိူဝ်းၼႃႈမႃး ၶဝ်ဢမ်ႇၵႂႃႇတၢင်းၽိတ်းယဝ်ႉ။ ယွၼ်ႉၼၼ်လႄႈ ၶႃႈၵေႃႈလႆႈၵႂႃႇႁဵၼ်းဢၼ်ၼႆႉ တိုဝ်ႉတၢင်းဢၼ်ၼႆႉဢႃႈ ဢၼ်ၼႆႉလၢႆလၢႆဝႆႉၼႃႇ ၶႃႈၵေႃႈၶႂ်ႈမႃးတေႃႇတႆႇ ၶႂ်ႈၼႄ တေဢၢပ်ႈမီးၽူႈထွမ်ႇငိၼ်းႁဝ်း တေဢၢပ်ႈသူၼ်ၸႂ်ယူႇၶႃႈၼေႃႈ လၢႆးလဵင်ႉလွၼ်ၵၢပ်ႈပၢၼ်မႂ်ႇၶႃႈၼေႃႈ။ ဢၼ်ၼႆႉပဵၼ်တိုဝ်ႉတၢင်းလီ လၢႆးလဵင်ႉလွၼ်ၵၢပ်ႈပၢၼ်မႂ်ႇၼႆႉ ၶဝ်ႁွင်ႉဝႃႈႁိုဝ် EF ၶႃႈ EF ၼႆႉ executive function ဢၼ်ၼႆႉမေႃ လၢႆးႁဵၼ်းၼႆႉ ၸိူင်ႉႁိုဝ်ၼႆ တေလႆႈၽိုၵ်းလုၵ်ႈႁဝ်းႁႂ်ႈမေႃပိုင်ႈဢိင်တူဝ်ၸဝ်ႈၵဝ်ႇ ပိုင်ႈဢိင်တူဝ်ၸဝ်ႈၵဝ်ႇၼႆႉ ဢသၢၵ်ႈလႂ်ဢသၢၵ်ႈၼၼ်ႉၶႃႈၼႃႇ။ ပေႃး 2 ၶူပ်ႇ ဝႃႈၶဝ်ၵေႃႈမႃးပိုင်ႈဢိင်တူဝ်ၸဝ်ႈၵဝ်ႇ ဝႃႈၵဵဝ်ႇလႆႈ 2 ၶူပ်ႇ 3 ၶူပ်ႇ ဝႃႈ 3 ၶူပ်ႇ 4 ၶူပ်ႇ ဝႃႈ 4 ၶူပ်ႇၼႆ ၶဝ်တေလႆႈၽိုၵ်းပၼ်လီလီၶႃႈ။ ႁဵတ်းၼႆ မိူဝ်းၼႃႈမႃး ႁဝ်းယူႇၸွမ်းၶဝ်လႆႈ 24 ၸူဝ်ႈမူင်းၶႃႈၼႃႇၼေႃႈ။ မိူဝ်းၼႃႈ ပေႃးၶဝ်ၵႂႃႇယူႇတၢင်းၼွၵ်ႈ ႁိုဝ် ႁဝ်းယူႇတီႈႁိူၼ်းၼႆ ၶဝ်တေမီး challenging ၼမ်ၼႃႇ ဢၼ်တႃႇတေတေႃႇသူႈၼႆႉ။ ယွၼ်ႉၼၼ် မေႃဝႃႈ ႁႂ်ႈပဵၼ် ႁႂ်ႈသၢင်ႈ program တႃႇဢွၵ်ႇဢေႃႈ ဢၼ်တၢင်း လွင်ႈသွၼ်လိၵ်ႈၼႆႉ ဢမ်ႇလွင်ႈယႂ်ႇဝႃႈ သူလႆႈၸၼ်ႉၼိုင်ႈၸၼ်ႉသွင်မႃးၵေႃႈယဝ်ႉ လႆႈႁပ်ႉၶူးလၢႆဢၼ်မႃးၵေႃႈယဝ်ႉ ဢမ်ႇလွင်ႈယႂ်ႇဝႃႈ တွၼ်ႈတႃႇၸၢတ်ႈပၢၼ်ၼႆႉ ဢၼ်ပဵၼ် ဢၼ်ၼႆႉ လွင်ႈယႂ်ႇႁႂ်ႈပိူၼ်ႈၼႆႉ မၼ်းပဵၼ်လွၼ်ႉတႃႇတေၵိူတ်ႇမႃးၼႆႉ ၶၢဝ်းတၢင်း 2010 လႄႈ 2025 ၼႆႉၶႃႈၼေႃႈ တေလႆႈမီး skill ဢၼ်ၼႆႉၼႆၶႃႈဝႃႈ။ ႁဵတ်းၼၼ်လႄႈ ၶႃႈၵေႃႈ ယိၼ်းၸူမ်းတူဝ်ၸဝ်ႈၵဝ်ႇလႄႈ ႁဵၼ်း ယိၼ်းၸူမ်းဢၼ်ၶႃႈမီးတိုဝ်ႉတၢင်း ယဝ်ႉၵေႃႈ ၶႃႈၵေႃႈဝူၼ်ႉယူႇဝႃႈ တေမီးဢူဝ်းၵၢတ်ႇ တေလႆႈ share ၸိူင်ႉၼႆ မိူဝ်ႈလႂ်ၼႆၶႃႈၼေႃႈ။ ယူႇ ဝူၼ်ႉဝႃႈ တေမီးၵူၼ်းသူၼ်ၸႂ်မိူၼ်ၶႃႈယူႇၼႆၶႃႈၼေႃႈ။ ၶဝ်မေႃၼႆႉ တေႁႂ်ႈၽိုၵ်းဢွၵ်ႇဢေႃႈ လုၵ်ႈဢွၼ်ႇ ႁႂ်ႈၽိုၵ်းဢွၵ်ႇဢေႃႈ ၽိုၵ်း တႃႇမေႃဢဝ်ပုၼ်ႈၽွၼ်းတူဝ်ၸဝ်ႈၵဝ်ႇ တႃႇ flexible လႆႈ မိူၼ်ၸိူင်ႉဝႃႈ ၵၢပ်ႈပၢၼ်မိူဝ်းၼႃႈႁဝ်းၼႆႉ ၶဝ်တေလႆႈတေႃႇသူႈဢီႈသင်မႃးၵေႃႈ ႁႂ်ႈၶဝ် flexible လႆႈၼႆၶႃႈၼေႃႈ။ ၶႃႈၵေႃႈ ႁူႉတီႈဝႃႈ ႁိုဝ်ၵေႃႈလႆႈ ႁႂ်ႈမေႃၸွမ်းငဝ်းလၢႆးၶႃႈၼေႃႈ။ ၶႂ်ႈဝႃႈၼၼ်ၶႃႈ။ ဢေႃႈ ၸႂ်ႈ ႁႂ်ႈၶဝ်မေႃယူႇၸွမ်း ႁႂ်ႈမေႃယူႇမေႃၵိၼ်ၸွမ်းငဝ်းလၢႆးၶႃႈၼေႃႈ။ ၸႂ်ႈဢႃႈ မႅၼ်ႈၼေႃႈၶႃႈ မႅၼ်ႈၼေႃႈၶႃႈ။ ဢမ်ႇၸႂ်ႈဝႃႈ ႁဝ်းပဵၼ်သီၶဵဝ် ပိူၼ်ႈလူဝ်ႇမိူၼ်ၶဵဝ်ၸွမ်းႁဝ်းၼၼ်ႉၼႃႇၼေႃႈ။ ႁႂ်ႈမေႃယူႇၸွမ်း ႁႂ်ႈပဵၼ်ထိမ်းၼၼ်ႉၶႃႈၼေႃႈ။ ထိမ်း ႁဝ်းၵတ်ႉၶႅၼ်ႇၵေႃႉလဵဝ်ၵေႃႈ ဢမ်ႇလႆႈၼၼ်ႉၶႃႈၼေႃႈ။ တေလႆႈမေႃထိမ်း ႁႂ်ႈတေလႆႈမေႃ sharing ၵၼ် တေလႆႈမီး idea ပႅၵ်ႇပႅၵ်ႇၵၼ်ၵေႃႈ တေလႆႈယူႇၸွမ်းၵၼ်လႆႈၼၼ်ႉၶႃႈၼေႃႈ။ မေႃဝႃႈ ဢႃးထိတ်ႉၼိုင်ႈၼႆႉ လူဝ်ႇလႆႈၽိုၵ်းဢွၵ်ႇဢေႃႈ program ဢွၵ်ႇဢေႃႈလွၼ်ႉၼႆဝႃႈ။ ဢၼ်ၼႆႉ ၽိုၵ်းလႆႈတေႃႇထိုင် မွၵ်ႈ 9 ၶူပ်ႇၵူၺ်းၼႆဝႃႈ။ လင် 9 ၶူပ်ႇ ဢၼ်ၼႆႉ ၶဝ်တေပဵၼ် သိုၵ်းႁေၵႂႃႇ ပေႃးပဵၼ်သိုၵ်းႁေၵႂႃႇၼႆ ၶဝ်ႁၢမ်ႈပဵၼ်ဢဝ် တႆးၵေႃႉၶဝ်ပဵၼ်ယႂ်ႇဢၼ်ၼႃႇ။ ပေႃးတႆးၵေႃႉၶဝ်ပဵၼ်ယႂ်ႇၼႆၵေႃႈ မႄႈဢၼ်ဝႃႈ ပေႃႈမႄႈယူႇတီႈႁိူၼ်းၼႆႉ ပဵၼ်ထီႉသွင်ၵႂႃႇ ၶဝ်တေဢမ်ႇပေႃးထွမ်ႇဢႃႈ ၶဝ်ပဵၼ်တူဝ်ၸဝ်ႈၵဝ်ႇပႅတ်ႈယဝ်ႉ မဵဝ်းၸိူင်ႉၼႆၶႃႈ။ ယွၼ်ႉၼၼ်လႄႈ ပဝ်ႉမၢႆႁဝ်းၵေႃႈ ပဵၼ် ES ပႅတ်ႈယဝ်ႉဝႃႈ လုၵ်ႈႁဝ်းၼႆႉ ႁဝ်းလဵင်ႉၼႆႉ ဢမ်ႇၸႂ်ႈဝႃႈ လွင်ႈတေလႆႈမေႃ ABC ၼႃႇ တေလႆႈမေႃဢၢၼ်ႇဢၼ်ၼႆႉၼႃႇ တေလႆႈမေႃၵႂၢမ်းဢင်းၵိတ်ႉထီႉၼိုင်ႈၼႃႇၼႆ ႁဝ်းဢမ်ႇမီးပဝ်ႉမၢႆၼၼ်ႉပႅတ်ႈယဝ်ႉဝႃႈ။ ပဝ်ႉမၢႆႁဝ်းၵေႃႈ ပဵၼ် ES ပႅတ်ႈယဝ်ႉ တႃႇတေသၢင်ႈဢွၵ်ႇဢေႃႈလုၵ်ႈဢွၼ်ႇ တႃႇတေ set program ဢွၵ်ႇဢေႃႈလွၼ်ႉ ႁဵတ်းၸိူင်ႉၼႆဢေႃႈ။ ဢၼ်ၼႆႉ ပဝ်ႉမၢႆၶွင်ႁဝ်း ပေႃႈမႄႈလုၵ်ႈၶႃႈၼေႃႈ။ သင်ဝႃႈမီးၵူၼ်းသူၼ်ၸႂ်ၵေႃႈ ၶိုၼ်း sharing ပၼ် detail ထႅင်ႈလႆႈဢေႃႈ။ ပၼ်ၼႆႉၵေႃႈ ၶႂ်ႈဝႃႈ သၢင်ႈပၼ်လုၵ်ႈဢွၼ်ႇ ႁႂ်ႈမေႃပိုင်ႈဢိင်တူဝ်ၵဝ်ႇၼမ်ၼမ်ၼၼ်ႉၶႃႈၼႃႇၼေႃႈ။ လုၵ်ႈဢွၼ်ႇၸိူဝ်းဢၼ်ၵိူတ်ႇမႃး တႄႇဢဝ် 2010 တေႃႇထိုင် 2025 ၼႆႉၶႃႈၼေႃႈ။ ႁႂ်ႈမီး skill တူဝ်ၼႆႉၼႆၶႃႈၼေႃႈ။ ၸႂ်ႈယဝ်ႉ မႅၼ်ႈၼႃႇၶႃႈ ၸႂ်ႈယဝ်ႉၶႃႈ။ မေႃဝႃႈၶႃႈ ဢၼ်ထီႉသွင်ၼႆႉ တွင်ႈလႆႈပဵၼ်ပိၺ်ႇၺႃႇ ပၢႆးပိၺ်ႇၺႃႇၶႃႈၼႃႇၼေႃႈ။ ၶႃႈ ၶႃႈ ဢေႃႈၶႃႈ မေႃၵေႃႈလၢတ်ႈၸိူင်ႉၼၼ်။ ဢၼ်လမ်ႇလွင်ႈၼႆႉၵေႃႈ မိူၼ်ၼင်ႇၼွင်ႉၽွင်းၶဝ်မႃး ၵွၼ်ႇ 9 ၶူပ်ႇၼၼ်ႉၼႃႇၼေႃႈ ႁဝ်းၶႃႈသၢင်ႈလႆႈ ႁဝ်းၶႃႈပၼ်ႁႅင်းၶဝ်လႆႈၼၼ်ႉၼႃႇၼေႃႈ။ ဢေႃႈ ၶႃႈ ၶႃႈ ႁဵတ်းၼႆၶႃႈ ၵမ်းၼႆႉၵေႃႈ လိုၼ်းသုတ်းၼေႃႈ လိုၼ်းသုတ်း ယူႇတီႈၼွင်ႉၽွင်းႁဝ်းမႄႈ ၶႂ်ႈပၼ်ႁႅင်းၶႃႈၼေႃႈ။ ဢၼ်ပေႃႈမႄႈသႅၼ်းႁုၼ်ႈမႂ်ႇၼႆႉၶႃႈ ဢၼ်ၸိူဝ်းဢၼ်မီးလုၵ်ႈ တိုၵ်ႉလုမ်းလႃးလုၵ်ႈၵေႃႈယဝ်ႉ ၸိူဝ်းဢၼ်ပႆႇမီးႁႂ်ႈတိုၵ်ႉၶႂ်ႈလႆႈလုၵ်ႈၵေႃႈယဝ်ႉၼႆႉ ၶႂ်ႈပၼ်ႁႅင်းၸႂ်ၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ ဢၼ်ထီႉၼိုင်ႈၼႆႉ ႁႂ်ႈ แผลน ၼႃႇၶႃႈၼေႃႈ ႁႂ်ႈ แผลน ၼႃႇ တွင်ႈမီး ႁၢင်ႈႁႅၼ်းတူဝ် တွင်ႈမီးလုၵ်ႈၼႆႉလီၶႃႈ။ ႁဵတ်းသင်ၼႆ မိူဝ်ႈၸူဝ်ႈၶၢဝ်းၶူဝ်ႇဝိတ်ႉၼႆႉၶႃႈ လႆႈပဵၼ် တီႈတိူင်ႇပၢင်ႇတႆးၵေႃႉ တႆးၵေႃႉ ဢၼ်ယၢမ်ႈတိတ်းတေႃႇ ဢၼ်ယၢမ်ႈႁူႉၸၵ်းၵၼ်မႃး ၶဝ်ၵေႃႈၵပ်းသိုပ်ႇမႃးၶႃႈ ၼႂ်း ၾဵတ်ႉသ်ပုၵ်ႉ ႁႄႈ ၶႃႈလႆႈပဵၼ်တီႈၶဝ်ယုမ်ႇၸႂ်လႄႈ တိူင်ႇပၢင်ႇမွၵ်ႈႁႂ်ႈႁႃႈၶွပ်ႈၶူဝ်းၼႃႇ ႁႃႈပေႃႈမႄႈလုၵ်ႈ ႁႃႈႁိူၼ်းၼၼ်ႉၼႃႇၼေႃႈ။ ႁႃႈႁိူၼ်း ႁႃႈႁိူၼ်း တႄႉဝႃႈ မုင်ႈႁေႃႁႃႈႁိူၼ်း ၶႃႈၵေႃႈလႆႈႁၼ်လွင်ႈတႅၵ်ႇတၢင်ႇၵၼ်ၶႃႈၼႃႇၼေႃႈ။ ဢၼ်သၢမ်ႁိူၼ်းၼႆႉ ဢမ်ႇแผลน ႁႂ်ႈမီးလုၵ်ႈမႃး၊ သွင်ႁိူၼ်းၼႆႉ แผลน ႁႂ်ႈမီးလုၵ်ႈမႃးၼႆႉ မၼ်းပိူင်ႈၵၼ်ႁႅင်းၼႃႇၶႃႈ။ ယွၼ်ႉၼၼ်လႄႈ แผลน ႁႂ်ႈတွင်ႈလႆႈဢဝ်ၼႆႉလီဢေႃႈ။ แผลน ၼႆႉ แผลน ၸိူင်ႉႁိုဝ်လႃႇၼႆႉ ႁၢင်ႈႁႅၼ်းတူဝ် ႁၢင်ႈႁႅၼ်းၸႂ် ႁႂ်ႈၽွမ်ႉတင်းသွင်ၵေႃႉ ႁႂ်ႈၵႂႃႇၵူတ်ႇထတ်းပၢႆးယူႇလီ တင်းပေႃႈတင်းမႄႈ။ ၵမ်ႈၼမ်ၼမ် ဢၼ်ၶႃႈႁူႉၸၵ်းဝႃႈ ႁိူၺ်း တွင်ႈႁဝ်းတေၵေႃႉၵိူတ်ႇလုၵ်ႈၵေႃႈဢမ်ႇၸႂ်ႈ ႁဝ်းပဵၼ်ၽူႈၸၢႆးဢေႃႈ သူပဵၼ်မႄႈလွၼ်ႉၼေႃႈ သူၵေႃႈၵူတ်ႇလႄႈ ဝႃႈၸိူင်ႉၼႆၶႃႈၼႃႇ။ ၵူၺ်းၵႃႈ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈ။ ႁဵတ်းသင်ၼႆ မႄႈၼႆႉပဵၼ်လိၼ် ပေႃႈၼႆႉပဵၼ်ၸိူဝ်ႉၽၼ်း ႁဝ်းလူဝ်ႇၵႂႃႇၸႅတ်ႈတူၶႃႈၼႃႇ။ ႁဝ်းတေမႃးဝၢၼ်ႇၸိူဝ်ႉၽၼ်းလီလီ ဢမ်ႇၸႂ်ႈႁႃႉ။ ႁဝ်းမီးလိၼ်လၢႆလၢႆ လီလၢႆလၢႆၵူၺ်း သႂ်ႇၽုၼ်လၢႆလၢႆၵူၺ်း ဢမ်ႇလႆႈၶႃႈလူး။ ႁဝ်းလူဝ်ႇႁူႉဝႃႈ ၸိူဝ်ႉၽၼ်းဢီႈသင် ၸိူဝ်ႉၽၼ်းမၼ်းတွင်ႈယူႇလီ ၸိူင်ႉၼၼ်ၶႃႈၼႃႇ။ ယွၼ်ႉၼၼ်လႄႈ ႁဝ်းလူဝ်ႇလႆႈၵႂႃႇၸႅတ်ႈတင်းသွင်ၽၢႆႇ။ ဢၼ်ထီႉၼိုင်ႈ ႁႂ်ႈ แผลน ႁႂ်ႈတွင်ႈဢဝ်ၶႃႈ။ ပေႃးဢမ်ႇ แผลน ႁႂ်ႈတွင်ႈဢဝ်ၼႆၼႆႉ မၼ်းတေၵႂႃႇတိူဝ်ႉလုၵ်ႈ မိူၼ်ၸိူင်ႉဢႃႇၸၢၼ်ႇၶႃႈၵေႃႈ မၼ်းလၢတ်ႈတႃႇသေႇၼေႃႈ ၶႃႈၵေႃႈတေယုၵ်ႉဢဝ်ၶေႃႈၵႂၢမ်းဢႃႇၸၢၼ်ႇၼႆႉ မႃးလၢတ်ႈၼႄဝႃႈ လုၵ်ႈမီးသွင်ၵေႃႉ ၵေႃႉယႂ်ႇၼႆႉ ဢမ်ႇၽလႅၼ်ႇႁႂ်ႈဢဝ်ဝႃႈ ၵေႃႉလဵၵ်ႉၼႆႉ ၽလႅၼ်ႇႁႂ်ႈဢဝ် မၼ်းဝႃႈ ၵေႃႉယႂ်ႇၼႆႉ လဵင်ႉယၢပ်ႇဢိတ်းဝႃႈ ဢမ်ႇရႅတ်ႉသပွၼ်ႉၵမ်းလဵဝ်ဝႃႈ မိူၼ်ၸိူင်ႉဝႃႈ မၼ်းၸႂ်လမ်ငၢႆႈ ၼၼ်ႉၼႃႇ မိူၼ်မိူဝ်ႈမႄႈမၼ်းပဵၼ် မိူဝ်ႈဢၼ်ၽလႅၼ်ႇၼၼ်ႉၶႃႈၼေႃႈ ၽိူဝ်ႇၽလႅၼ်ႇမႃးၼႆၵေႃႈ လုၵ်ႈၵေႃႉလဵၵ်ႉၼႆႉ ပိူင်ႈၵၼ်ၼႃႇ ၶဝ်ဝႃႈ တင်းလဵင်ႉၵၼ် တင်းလုၵ်ႈၵေႃႉယႂ်ႇႁေ ၵေႃႉယႂ်ႇႁေ ၵေႃႉလဵၵ်ႉၼႆႉ လဵင်ႉၵၼ်ႁႂ်ႈမၼ်းပိူင်ႈၼႃႇ ၸိူင်ႉၼၼ်။ ဢၼ်ၼႆႉ တေမိူဝ်ႈၽွင်းၶႃႈႁဵၼ်းၼႆႉ ဢႃႇၸၢၼ်ႇလၢတ်ႈၼႆႉ ၶႃႈၵေႃႈဢမ်ႇဢဝ်သႂ်ႇၸႂ် ၽိူဝ်ႇၶိုၼ်းမႃးဝူၼ်ႉဝႃႈ မိူဝ်ႈလဵဝ်ၼႆႉ ဢူဝ်ႈ ၸႂ်ႈတႄႉဢေႃႈၼႃႇ။ ၸိူင်ႉၼၼ် ဢၼ်လီသေပိူၼ်ႈ ႁၢင်ႈႁႅၼ်းတူဝ် ႁၢင်ႈႁႅၼ်းၸႂ်ႁေၵေႃႈ ၽလႅၼ်ႇႁေ တွင်ႈဢဝ် တီႈႁေပိူၼ်ႈၶႃႈ ဢၼ်ၼႆႉ ပၼ်ႁႅင်းတႄႉတႄႉၶႃႈ။ ယဝ်ႉၵေႃႈ ႁဝ်းယႃႇ ပေႃးႁဝ်းတေပဵၼ်ပေႃႈမႄႈၵႃႈၸၢၼ်ႈမႂ်ႇယဝ်ႉၼႆ လုၵ်ႈႁဝ်းၼႆႉ မၼ်းတေၵိူတ်ႇမႃးတွၼ်ႈၼႃႈ 21st century skill ၼႆႉ ႁႂ်ႈမၼ်းမီးၼႆႉၼႆႉ ႁႂ်ႈဢပ်ႉတဵတ်ႉ ဢိၼ်ႇၾေႃႇမေးသျိၼ်း ၼမ်ၼမ်။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းၶိုတ်းၵၢပ်ႈၼႃႇ ႁႂ်ႈႁဝ်းၵေႃႈလူဝ်ႇလႆႈဢပ်ႉတဵတ်ႉ ဢိၼ်ႇၾေႃႇမေးသျိၼ်း တႃႇလၢႆးလဵင်ႉလူလုမ်းလႃးလုၵ်ႈဢွၼ်ႇၼေႃႈ ပူၵ်းပွင်လုၵ်ႈဢွၼ်ႇၼႃႇၶႃႈၼေႃႈ ပေႃးပဵၼ်လႆႈ ႁႂ်ႈတၢင်းလုမ်းလႃးပူၵ်းပွင်ၼႃႇၶႃႈၼႃႇ။ ပေႃးဝႃႈလုၵ်ႈႁဝ်းမီးသၵိလ်းၼမ်ၼႆၼႆႉ ၶဝ် လုၵ်ႈႁႂ်ႈၶဝ်ၵတ်ႉၶႅၼ်ႇၼႆ ႁဝ်းမၼ်းၼွင်ႉလႆႈပဵၼ်ၵူၼ်းလီတႃႇမိူဝ်းၼႃႈ ၵူၼ်းလီတႃႇမၢၼ်ႈမိူင်းႁဝ်းၼၼ်ႉၶႃႈၼႃႇၼေႃႈ။ ၼင်ႇဢၼ်ၵၢၼ်ထူပ်းမိုဝ်းၶႃႈတႄႉ ၵၢၼ်ထူပ်းမိုဝ်းဢၼ်ၶႃႈပဵၼ်မႄႈလုၵ်ႈဢွၼ်ႇတႄႉ ဢၼ်ၶႂ်ႈလၢတ်ႈတႄႉၵေႃႈ ပေႃႈလႄႈမႄႈ တေလႆႈၶၢၼ်မိုဝ်းၵၼ် ပွင်ႇၸႂ်ၵၼ် ႁႂ်ႈပဵၼ်ၵေႃႉလဵဝ်ၵၼ်။ ၸိူင်ႉႁိုဝ်ၼႆ ႁဝ်း မိူဝ်ႈႁဝ်းပဵၼ်ပူႇယႃႈၵၼ်ၼႆႉ ပဵၼ်ၽူဝ်မေးၵၼ်ၼႆႉ သွင်ၵေႃႉဝႆႉတႄႉ ဢူဝ်ႇၶေႇ မိူၼ်ႁဝ်းပွင်ႇၸႂ်ၵၼ်ၼႃႇ ႁၵ်ႉၵၼ်ၼႃႇ ပွင်ႇၸႂ်ၵၼ်ၼႃႇ ဢမ်ႇသူႈၵႂၢမ်းၼမ်ၵၼ်။ တႄႉၵေႃႈ ပေႃးဝႃႈမီးလုၵ်ႈမႃးၼႆႉ လွင်ႈၶွင်ႉၸႂ်ႁဝ်းတေၼမ်မႃး လွင်ႈတၢင်းမုင်ႈမွင်းႁဝ်းတေၼမ်မႃး ႁဵတ်းလႄႈ ႁဵတ်းပၼ် ၶဝ်ႁဵတ်းပၼ်ႁဝ်းၸိူင်ႉၼႆလႃႇ ႁဵတ်းလႄႈ ၶဝ်ႁဵတ်းပၼ်လုၵ်ႈႁဝ်းလႆႈၸိူင်ႉၼႆလႃႇၼႆ ပဵၼ်မႄႈဢၼ်ဝႃႈတေမုင်ႈမွင်းၼမ်မႃး ပေႃႈဢၼ်ဝႃႈၵေႃႈ ဢမ်ႇပွင်ႇၸႂ် ႁဵတ်းၵေႃႈ ၵႆႉၵမ်ႈၼမ်ၼမ် ဢၼ်တီႈၶဝ်မႃးၸိုင်ပၢင်ၶႃႈ ႁႃႈႁိူၼ်းၼႆႉၶႃႈၼေႃႈ ႁၼ်ပၼ်ႁႃၶဝ်ၼၼ်ႉၶႃႈၼေႃႈ ႁဵတ်းၵေႃႈ ႁၵ်ႉၵၼ်လီၵၼ်ၼေႃႈ ပွင်ႇၸႂ်ၵၼ်ၼေႃႈ ၽိူဝ်ႇဝႃႈမီးလုၵ်ႈမႃး ဢမ်ႇပွင်ႇၸႂ်ၵၼ်ယၢပ်ႇဢႃႈ။ ၵွပ်ႈပိူဝ်ႈယၢင်ႇၼႆ ဢိၼ်ႇၾေႃႇမေးသျိၼ်း ဢၼ်မႄႈႁူႉၼႆႉ မႄႈႁူႉၵေႃႉလဵဝ် မႄႈဢမ်ႇသျႄးၼႄပေႃႈ။ ပေႃးလုမ်းလႃးလုၵ်ႈၸိူင်ႉၼႆ ပေႃးလႃႈလုၵ်ႈႁႅင်းၼႆ လုၵ်ႈပဵၼ်ၸိူင်ႉၼႆ တူၵ်းၸႂ်ၸိူင်ႉၼႆၼႃႇ ၼႆ ႁႅင်းၼႆ လုၵ်ႈၼႆႉ ပေႃးယူႇၸွမ်းမႄႈ ႁႂ်ႈမိူၼ်ၾီးလ်သဵပ်ႉဢႃႈ မိူၼ်ဝူၼ်ႉဝႃႈ ဢုၼ်ႇၸႂ်ယူႇ ၵႂႃႇယူႇၸွမ်းပေႃႈၼႆ လွၼ်ႉႁႂ်ႈၶႂ်ႈႁႆႈ ဢမ်ႇလွတ်ႈၽေး ၸိူင်ႉၼၼ်ၼၼ်ႉၼႃႇ။ ၸိူင်ႉၼၼ်လႄႈ ဢိၼ်ႇၾေႃႇမေးသျိၼ်း ပေႃးႁူႉၼႆ ႁဝ်းလူဝ်ႇလႆႈသျႄးၵၼ် တင်းသွင်ၵေႃႉ တင်းပေႃႈတင်းမႄႈ ယဝ်ႉၵေႃႈ မႄႈပေႃႈလူဝ်ႇၶတ်းၸႂ် ပွင်ႇၸႂ်မႄႈၼမ်ၼမ် ႁႅင်းၼႆ မႄႈၼႆႉ ႁိူဝ်ႉၼႃႇၶႃႈၼႃႇ။ လႆႈႁၢပ်ႇပုၼ်ႈၽွၼ်းဝႆႉ လွၼ်ႉလုၵ်ႈၼႃႇၼေႃႈ ႁႂ်ႈလုၵ်ႈလွတ်ႈၽေး ႁႂ်ႈလုၵ်ႈ မူႇယႂ်ႇမႂ်ႇတိုင်ႈမႃး ႁႂ်ႈမီးၼမ်ႉၵတ်ႉတၢင်းၶႅၼ်ႇ တႄႉ ယွၼ်ႉၼၼ်လႄႈ တင်းပေႃႈလႄႈတင်းမႄႈၼႆႉၵေႃႈ တေလႆႈသၢၼ်မိုဝ်းၵၼ် ပွင်ႇၸႂ်ၵၼ်ၼမ်ၼမ်ၼႆ မၼ်းတေသူင်ႇထိုင်လုၵ်ႈႁဝ်း ပဵၼ်တူဝ်ယၢင်ႇလီ လုၵ်ႈႁဝ်းၵေႃႈ တေလႆႈတၢင်းမီးတၢင်းသိူဝ်းၸႂ် 100% တီႈပေႃႈတီႈမႄႈၼၼ်ႉၶႃႈၼႃႇ။ ၶႃႈ ၶႃႈ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈဢဝ်လုၵ်ႈၼႆၼေႃႈ ၶႂ်ႈဢဝ်လုၵ်ႈၼႆၼႆၵေႃႈ ႁဝ်းၵေႃႈတေၵႂႃႇဢုပ်ႇတူၺ်းၶႃႈၼေႃႈ ၵူၼ်းဢၼ်ယၢမ်ႈဢဝ်လုၵ်ႈႁေ တီႈပိူၼ်ႈႁူႉငဝ်းလၢႆးမၼ်းၼၼ်ႉၼႃႇၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈမီးလုၵ်ႈဢႃႉ တေလုမ်းလႃးလုၵ်ႈၸိူင်ႉႁိုဝ်ၼႆၵေႃႈ ႁဝ်းၶႃႈတေလႆႈၵႂႃႇ တိူင်ႇပၢင်ႇ ႁႃတၢင်းႁူႉၶႃႈၼေႃႈ။ မိူၼ်ၼင်ႇ ၼွင်ႉၽွင်းႁွမ် မိူဝ်ႈၵႆႈ လူဝ်ႇၵႂႃႇႁႃသြႃႇဝုၼ်ႇၵေႃႈ လူဝ်ႇၵႂႃႇႁႃ ဢၼ်ၵေႃႈ မေႃယႃပၢႆးၸႂ်ၼၼ်ႉၼႃႇၼေႃႈ။ ၸိူင်ႉၼႆၵေႃႈ လူဝ်ႇၵႂႃႇႁႃၼႆၵေႃႈ ပဵၼ်ပုၼ်ႈၽွၼ်းပေႃႈမႄႈၼၼ်ႉၼႃႇၼေႃႈ။ ၸိူင်ႉၼႆၵေႃႈ ႁဝ်းၵေႃႈတေလႆႈႁဵတ်းၵူႈဢၼ်ၶႃႈၼေႃႈ။ ဢေႃႈၶႃႈ ပေႃးၼႆၵေႃႈ တီႈပၼ်ၶၢဝ်းယၢမ်းႁေၶႃႈၼေႃႈ တီႈပၼ်ၶၢဝ်းယၢမ်းႁေ ယဝ်ႉၵေႃႈ တီႈမႃးၶႆႈၼႄၶႃႈၼေႃႈ လွင်ႈပိုၼ်ႉႁူႉပၢႆးႁၼ် တႃႇပေႃႈမႄႈသႅၼ်းႁုၼ်ႈမႂ်ႇၶႃႈၼေႃႈ။ ဢၼ်တေမႃးၵေႃႈလီ ဢၼ်တေမီးလုၵ်ႈဢွၼ်ႇၵေႃႈလီ ဢၼ်တေဢဝ်ၵေႃႈလီ ဢၼ်မီးလုၵ်ႈဢွၼ်ႇယဝ်ႉ တႃႇတေလုမ်းလႃးၵေႃႈလီၼႆ ယိၼ်းၸူမ်းတႄႉတႄႉဝႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းလီၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ဢေႃႈ ၶႃႈ ၶႃႈ။